မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ သြႃႇၶူးမိူင်းလီ ဢွၵ်ႇမႃးလၢတ်ႈ မၢႆၸၢၵ်ႈလၢတ်ႈ ႁႅင်းထၢတ်ႈတူဝ်ၼပ်ႉ ပုၼ်ႈတႃႇၸႂ်ႉတိုဝ်း ၼႂ်းၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မိူဝ်ႈၼႆႉ ထိုင်တူဝ်ၼပ်ႉ 796 လႄႈ 697 ဢၼ်မီးပီႈၼွင်ႉယွၼ်းမႃး ႁႂ်ႈလၢတ်ႈၼႄပၼ်ဢိတ်းၼိုင်ႈ။ ၶဝ်ၸႂ်ႉတူဝ်ၼပ်ႉ 796 697 ၼႃႇ ၶဝ်ၸႂ်ႉ ႁႂ်ႈလုင်းသြႃႇလၢတ်ႈၼႄဝႃႈ ၽွၼ်းလီမၼ်းၵႂႃႇၸိူင်ႉႁိုဝ် ပေႃးၸႂ်ႉတေပဵၼ်ၸိူင်ႉႁိုဝ်ၼႆၶႃႈ။ ၶဝ်ၵေႃႈသိုဝ်ႉမႃး သမ်ႉသိုဝ်ႉမႃးၵႃႈယႂ်ႇဝႆႉ ၶဝ်တိုၵ်ႉသိုဝ်ႉမႃးႁေၵေႃႈ ႁႂ်ႈလုင်းသြႃႇလၢတ်ႈပၼ်။ ပိူၼ်ႈႁွင်ႉဝႃႈ ဝိူဝ်းၵူႈၼႆဝႃႈ မိူင်းထႆးပဵၼ်ဝိူဝ်းၵူႈ။ မၼ်းသိုဝ်ႉမႃးသွင်ဢၼ် ဢၼ်ၼိုင်ႈပဵၼ် 796 ဢၼ်ၼိုင်ႈပဵၼ် 697 ပဵၼ်ၵူႈၵၼ် ပိူၼ်ႈၶၢႆပဵၼ်ၵူႈ ပဵၼ်ၵူႈ ႁႄႉလႄႈ မၼ်းသိုဝ်ႉမႃးသွင်ဢၼ် တေမႃးၸႂ်ႉ ၵေႃႈဝႃႈ ႁႂ်ႈလုင်းသြႃႇလၢတ်ႈပၼ် ဢၵျူဝ်းမၼ်း ၽွၼ်းလီမၼ်း ပေႃးၸႂ်ႉတေပဵၼ်ၸိူင်ႉႁိုဝ်ၼႆ ၶမ်ႈၼႆႉထွမ်ႇၸွမ်းၵၼ်ၶႃႈၼေႃႈ။ ၽွၼ်းလီမၼ်း ၵူၼ်းၸႂ်ႉတူဝ်ၼပ်ႉ 796 လႄႈ 697 ၼႆႉ ၽွၼ်းလီမၼ်း ထီႉၼိုင်ႈၼႆႉ ပဵၼ်ၵူၼ်းႁႃငိုၼ်းၵျႃႉ ပဵၼ်ၵူၼ်းႁႃငိုၼ်းၵျႃႉ ပဵၼ်ၵူၼ်းၶတ်းၸႂ်ပူၵ်းပွင် ပဵၼ်ၵူၼ်းဢၼ်ၶတ်းၸႂ်ပူၵ်းပွင် ဝၢင်းၽႅၼ်ၵၢၼ်ငၢၼ်း ပုၼ်ႈတႃႇလႆႈငိုၼ်းမႃး ႁဵတ်းသၢင်ႈၵၢၼ်ငၢၼ်း ၵူႈမဵဝ်းမဵဝ်း ပူၵ်းပွင်ၼမ်ႉၵတ်ႉ ပူၵ်းပွင်လၢႆးႁဵတ်းလၢႆးသၢင်ႈ ၼႃႇ မၼ်းပဵၼ်ၵူၼ်းၶတ်းၸႂ် တၢင်တေလႆႈငိုၼ်း တၢင်တေမီးငိုၼ်းၼႆႉ မၼ်းၵႆႉၼႃႇ တူဝ်ၼပ်ႉဢၼ်ၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ် 796 လႄႈ 697 မၼ်းယူႇလၢႆ ၵူၼ်းၵေႃႉၼႆႉၼႆႉ မၼ်းယူႇလၢႆ မၼ်း ၸႂ်မၼ်းၵေႃႈၵျေႃႇ ၸႂ်မၼ်းၵေႃႈၵျေႃႇ ၸႂ်မၼ်းၵေႃႈသိူဝ်း တူဝ်ၶိင်းမၼ်းၵေႃႈ လူလႄး ၵၼ်တေႃႇၶႃႈ တူဝ်ၶိင်းမၼ်းၵေႃႈ လုမ်းလႃး လုမ်းလႃးလႆႈလီၼႃႇ မၼ်းလုမ်းလႃးတူဝ်မၼ်းၵေႃႈၶႅမ်ႉ ၼုင်ႈၶူဝ်းၼုင်ႈလဵင်းၵေႃႈၶႅမ်ႉ ႁဵတ်းႁၢင်ႈႁဵတ်းၽၢင်ၵေႃႈၶႅမ်ႉ သႂ်ႇသိူဝ်ႈသႂ်ႇၶူဝ်းၵေႃႈၶႅမ်ႉ ယဝ်ႉၵေႃႈ ႁဵတ်းၵၢၼ်ၵေႃႈၵႆႉ ယဝ်ႉၵေႃႈ ပဵၼ်ၵူၼ်းၶတ်းၸႂ် ၶတ်းၸႂ်လိူဝ်ပိူၼ်ႈဢႃႉ ပေႃးၸႂ်ႉတူဝ်ၼပ်ႉဢၼ်ၼႆႉ ပိူၼ်ႈလိုဝ်ႈ မၼ်းလိုဝ်ႈ ပိူၼ်ႈဢမ်ႇႁဵတ်း မၼ်းၵေႃႈႁဵတ်းႁင်းၵူၺ်းၶႃႈ ၼႃႇ မၼ်းၵေႃႈႁဵတ်းႁင်းၵူၺ်း။ မၼ်းမီးၼႂ်းၸႂ်မၼ်းၼႃႇ မၼ်းဝၢင်းၽႅၼ်ဝႆႉဝႃႈ မၼ်းဢၢၼ်းႁႂ်ႈလႆႈ မၼ်းဝၢင်းၽႅၼ်ဝႆႉ မၼ်းပူၵ်းပွင်ဝႆႉ ၼႂ်းၸႂ်မၼ်းၼႃႇ မၼ်းမၼ်ႈၸႂ်ဝႃႈ မၼ်းတေဢၢၼ်းႁႂ်ႈလႆႈ ပီႈသင်ၵေႃႈယဝ်ႉ။ ပေႃးႁဝ်းလၢတ်ႈၼႄပုင်ႇတႅၵ်ႈ ၵူၼ်းမိူင်းႁဝ်းၼႆႉ ႁဵတ်းသူၼ်ထူဝ်ႇလိၼ်ၼေႃႈ ႁဵတ်းသူၼ်ထူဝ်ႇလိၼ် ႁဵတ်းသူၼ်ၶဝ်ႈၶႄႇ ႁဵတ်းသူၼ်ငႃးၼႆႉ ပိူၼ်ႈၼႆႉ ပိူၼ်ႈႁဵတ်းႁႂ်ႈလိုဝ်ႈႁႄ ႁဵတ်းႁႂ်ႈလိုဝ်ႈႁႄ ၼႃႇ ပေႃးၽူၼ်မႃး ပိူၼ်ႈၵေႃႈဢမ်ႇၵႂႃႇ။ ၵူၺ်းၵႃႈ မၼ်းၼႆႉသမ်ႉ ဢမ်ႇလိုဝ်ႈဢမ်ႇသဝ်း ၼႃႇ ၵႂႃႇတိၵ်းတိၵ်းဢႃႉ ၽူၼ်မႃးၵေႃႈၵႂႃႇ လႅတ်ႇမႆႈၵေႃႈၵႂႃႇ ၼင်ႇႁိုဝ်ငႃးမၼ်းတေၶႅမ်ႉ ၼင်ႇႁိုဝ်သူၼ်မၼ်းတေလီ ပိူၼ်ႈဢဝ်သင်မႃးသႂ်ႇ ဢဝ်တဝ်ႈၾႆးမႃးသႂ်ႇႁႃႉ ဢဝ်ၶီႈဝူဝ်းမႃးသႂ်ႇႁႃႉ ဢဝ်မႄႈဢေႃးၸႃႇမႃးသႂ်ႇႁႃႉၼႆ မၼ်းႁႃမႃးသႂ်ႇၵူႈမဵဝ်း ၼင်ႇႁိုဝ်သူၼ်မၼ်းတေလီလိူဝ်ပိူၼ်ႈ။ ယဝ်ႉၵေႃႈ မၼ်းမုင်ႈမွင်းဝႃႈ သူၼ်မၼ်းတေလႆႈၼမ်လိူဝ်ပိူၼ်ႈ ထူဝ်ႇလိၼ်မၼ်းတေလီလိူဝ်ပိူၼ်ႈ ၶဝ်ႈၶႄႇမၼ်းတေလီလိူဝ်ပိူၼ်ႈ ငႃးမၼ်းတေလီလိူဝ်ပိူၼ်ႈ မၼ်းမီးတၢင်းမုင်ႈမွင်း မုင်ႈမၼ်ႈ မၼ်းမၼ်ႈၸႂ် တီႈမၼ်းမုင်ႈမွင်း။ ၵူၼ်းဢၼ်မၼ်ႈၸႂ်ဝႆႉ ၵူၼ်းမီးတၢင်းမုင်ႈမွင်း မီးတီႈမၼ်ႈၸႂ်ၼႃႇၶႃႈ။ ပေႃးဢထိပ်ႉပႄႇ မၼ်းႁဵတ်းသင်ၵေႃႈမၼ်ႈၸႂ်ၼႃႇ ၼႃႇ ပေႃးလႆႈႁဵတ်းဢီႈသင်ၵေႃႈယဝ်ႉ မၼ်းမၼ်ႈၸႂ် ၼႂ်းၸႂ်မၼ်းၼႆႉ မၼ်းမၼ်ႈၸႂ်လီၼႃႇ ၼႃႇ မၼ်းတမ်းၸႂ်ႁႂ်ႈလႆႈႁဵတ်းတဵမ်တဵမ်ထူၼ်ႈထူၼ်ႈ ၼႃႇ တမ်းၸႂ်ႁဵတ်းတဵမ်တဵမ်ထူၼ်ႈထူၼ်ႈ ၶတ်းၸႂ်ႁဵတ်းယူႇ ႁႂ်ႈတဵမ်ထူၼ်ႈ ႁႂ်ႈၶႅမ်ႉလႅပ်ႈ ၼႃႇ မၼ်းပဵၼ်ၵူၼ်းမေႃဝၢင်းၽႅၼ်ၼႃႈၵၢၼ် မၼ်းပဵၼ်ၵူၼ်းမေႃပူၵ်းပွင်ၼႃႈၵၢၼ် ယဝ်ႉလႄႈ ႁဵတ်းၵႂႃႇႁႂ်ႈၶႅမ်ႉၶႅမ်ႉ ၼႃႇ မိူၼ်ၼင်ႇႁဵတ်းသူၼ်ထူဝ်ႇလိၼ် ႁဵတ်းသူၼ်ငႃး ႁဵတ်းသူၼ်ၶဝ်ႈၶႄႇ မၼ်းႁဵတ်းၶႅမ်ႉလိူဝ်ပိူၼ်ႈ ၼႃႇ မၼ်းလုမ်းလႃးလႆႈၶႅမ်ႉလိူဝ်ပိူၼ်ႈ မၼ်းတူၺ်းယူႇတႃႇသေႇ မၼ်းဢဝ်ၸႂ်သႂ်ႇတႃႇသေႇ ၼႆၶႃႈ။ ဢထိပ်ႉပႄႇပဵၼ်ၸိူင်ႉၼႆၶႃႈ။ ပေႃးပဵၼ်ၵူၼ်းႁႃငိုၼ်း ပေႃးပဵၼ်ၵူၼ်းၵႃႉၼႆၵေႃႈ ၵုၼ်ႇၵႃႉတၢင်းၶၢႆမၼ်းၼႆႉ ပေႃးမၼ်းသိုဝ်ႉမႃးၼႆ မၼ်းယိပ်းတူၺ်းၵူႈဢၼ်ၼႃႇ ယိပ်းတူၺ်း လုပ်ႈတူၺ်း ယိပ်းတူၺ်း ယိပ်းယိပ်းၶျႃးၶျႃး ဢၼ်ၼႆႉၼႆႉ လူႉလႅဝ်ႁႃႉ ဢၼ်ၼႆႉလူဝ်ႇမႄးႁေႃႇႁႃႉ ဢၼ်ၼႆႉလူဝ်ႇမႄးမတ်ႉႁႃႉ။ ပေႃးပဵၼ်ၵုၼ်ႇၵႃႉတၢင်းၶၢႆၵေႃႈ မၼ်းယိပ်းယိပ်းၶျႃးၶျႃး မၼ်းႁၵ်ႉၼႃႇ မၼ်းလုမ်းလႃးၵူႈဢၼ် ယဝ်ႉ ၼင်ႇႁိုဝ်မၼ်းတေလႆႈၶၢႆၼၼ်ႉ မၼ်းသမ်ႉမေႃၶပ်ႉဝႆႉ ပဵၼ်ႁၢၼ်ႉ ပဵၼ်ႁၢၼ်ႉ ပဵၼ်လွၵ်ႉ ပဵၼ်လွၵ်ႉ ပဵၼ်တီႈ ပဵၼ်တၢင်း ပဵၼ်တီႈ ပဵၼ်တၢင်း ဢၼ်လႂ်လီဝႆႉၵႃႈလႂ် ဢၼ်လႂ်လူဝ်ႇဝႆႉၵႃႈလႂ်ၼႆ မၼ်းမေႃဝဵတ်း မၼ်းမေႃဝၢင်းၸႅၼ်ႇဝႆႉ မၼ်းမေႃၶပ်ႉတမ်းဝႆႉ မၼ်းမေႃၸတ်း လၢၼ်ႉမၼ်းၵေႃႈလီတူၺ်းၼႃႇ ၶူဝ်းလႂ် မဵဝ်းလႂ်ဝႆႉၵႃႈလႂ် ၶူဝ်းလႂ်မီးၵႃႈလႂ်ၼႆ မၼ်းဢဝ်ၵွၵ်းႁူဝ်မၼ်းၼႆႉ ဝၢင်းၽႅၼ် ႁဵတ်းလႄႈ မၼ်းမေႃပူၵ်းပွင်ၼႃႇ ၼႃႇ မၼ်းပဵၼ်ၵူၼ်းၵတ်ႉၶႅၼ်ႇ လွင်ႈမေႃဝၢင်းၽႅၼ် လွင်ႈမေႃပူၵ်းပွင် ဢမ်ႇဝႃႈတေႁဵတ်းသူၼ်ထူဝ်ႇလိၼ် ႁဵတ်းသူၼ်ငႃး ႁဵတ်းသူၼ်ၶဝ်ႈၶႄႇၵေႃႈၶႅမ်ႉ ႁဵတ်းၼႃးၵေႃႈၶႅမ်ႉ ၵႃႉၶၢႆ ၽုၺ်ႇသႅင်ႇၽုၺ်ႇလၢၼ်ႉၵေႃႈၶႅမ်ႉ ႁႃငိုၼ်းႁႃၶမ်းၵေႃႈၶႅမ်ႉ ႁဵတ်းၵၢၼ်ႁဵတ်းငၢၼ်းၵေႃႈၶႅမ်ႉ ႁဵတ်းလၵ်ႉသမႃး တွႆႇမႆႉၼႃး ဢဝ်လႃးလိူဝ်မႆႉ ႁဵတ်းတူဝ်ႈႁဵတ်းတင်ႇ ႁဵတ်းတိုၵ်း ႁဵတ်းႁိူၼ်းႁဵတ်းသႅင်ႇ လီၵူႈမဵဝ်း ၶႅမ်ႉၵူႈမဵဝ်း ပေႃးၵူၼ်းၵေႃႉၼႆႉလႆႈႁဵတ်း။ တူဝ်ၼပ်ႉဢၼ်ၼႆႉ မၼ်းပဵၼ်ဢၼ်တႅတ်ႈၼႅတ်ႈၶႃႈ ပႃးၵႂၢမ်းတႆးဝႃႈ တႅတ်ႈၼႅတ်ႈလီ မၼ်းပဵၼ်ၵူၼ်းႁဵတ်းၵၢၼ်သင်ၵေႃႈ တႅတ်ႈၼႅတ်ႈ ယွၼ်ႉပိူဝ်ႈဝႃႈ မၼ်းပဵၼ်ၵူၼ်းမီးပၵ်းပိူင် မီးၸီးၵၢၼ်းပၵ်းပိူင် မၼ်းႁဵတ်းၸွမ်းၸီးၵၢၼ်းပၵ်းပိူင် ယဝ်ႉၵေႃႈ မၼ်းတမ်းဝၢင်းပူၵ်းပွင် ဢၼ်လႂ်ဝႆႉၵႃႈလႂ် ဢၼ်လႂ်တမ်းၵႃႈလႂ် ဢၼ်လႂ်လီဝႆႉသုင် ဢၼ်လႂ်လီဝႆႉတႅမ်ႇ ဢၼ်လႂ်လီဝႆႉတၢင်းၼႃႈ ဢၼ်လႂ်လီဝႆႉတၢင်းလင် မၼ်းၸတ်းၵၢၼ်မၼ်းၶႅမ်ႉတဵမ်ထူၼ်ႈ လႆႈလီၵူႈ တဵမ်ထူၼ်ႈၵူႈတီႈၵူႈတၢင်းလႄႈ ပဵၼ်တူဝ်ၼပ်ႉ ၽူႈမေႃပူၵ်းပွင်ၼႃႇၶႃႈ။ ၼုင်ႈသႃႇတၢင်ႇၸိုဝ်ႈဝႆႉၼေႃႈ ၽူႈမေႃပူၵ်းပွင်။ ပေႃးၵႂၢမ်းထႆးၼႆႉ ၶဝ်ဝႃႈ ນັກວາງແຜນຊັ້ນຍອດ ມຸ່ງໝັ້ນ ຜູ້ມີໃຈມຸ່ງໝັ້ນ ນັກວາງແຜນຊັ້ນຍອດ ၼႃႇ ပေႃးၵႂၢမ်းထႆးၶဝ်ဝႃႈၸိူင်ႉၼၼ် ပေႃးတႆးႁဝ်းတေဝႃႈ ၽူႈမေႃပူၵ်းပွင် လႄႈ ၵူၼ်းဢၼ် ယုမ်ႇတူဝ်ၵဝ်ႇ ယုမ်ႇတၢင်းႁဵတ်းၸဝ်ႈၵဝ်ႇ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ ယုမ်ႇတူဝ်ၸဝ်ႈၵဝ်ႇ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ ယုမ်ႇတၢင်းႁဵတ်းၸဝ်ႈၵဝ်ႇ ယုမ်ႇဝႃႈၸဝ်ႈၵဝ်ႇၼႆႉ ႁဵတ်းလႆႈတဵမ်ထူၼ်ႈ ယဝ်ႉၵေႃႈ တေႁဵတ်းႁႂ်ႈၶႅမ်ႉလိူဝ်ပိူၼ်ႈ တေႁဵတ်းႁႂ်ႈလႆႈလီလိူဝ်ပိူၼ်ႈ တေႁဵတ်းႁႂ်ႈလႆႈၵျႃႉလိူဝ်ပိူၼ်ႈ ၼႆႉ ပဵၼ်ၸိူင်ႉၼၼ်။ ၵူၼ်းဢၼ်ၸႂ်ႉတူဝ်ၼပ်ႉၸိူင်ႉၼႆၼႆႉ ၼႂ်းႁူဝ်ၸႂ်ၶဝ်ၼႆႉ တေဝၢင်းၽႅၼ်တွၼ်ႈတႃႇတေလႆႈမႃးၶႅမ်ႉၶႅမ်ႉ ၵႂၢမ်း ဢၼ်တွပ်ႇတႅၼ်းတေၶႅမ်ႉလိူဝ်ပိူၼ်ႈ။ ပေႃးႁဵတ်းၼႃးၼႆၵေႃႈ မၼ်းမၢႆယဵဝ်ႈတႃႇသေႇ မၼ်းလုမ်းလႃးတႃႇသေႇ တူၼ်ႈၶဝ်ႈတူၺ်းတႃႇသေႇ ပေႃးထိုင်ၶိင်ႇပၢတ်ႇမၼ်း ပေႃးထိုင်လႆႈၶဝ်ႈမႃးၼႆၵေႃႈ ၶဝ်ႈလႆႈၼမ်လိူဝ်ပိူၼ်ႈ ၵေႃႈဝႃႈလုမ်းလႃးတႃႇသေႇ မၼ်းပႅတ်ႈ မၼ်းတူၺ်းတႃႇသေႇ ၼႃးမၼ်းၼႃႇ။ ပေႃးႁဵတ်းသူၼ်ၼႆၵေႃႈ မၼ်းပဵၼ်ၵူၼ်းတီႈတူၺ်းသူၼ်ယူႇတႃႇသေႇ လုမ်းလႃးသူၼ်ယူႇတႃႇသေႇ ၶဝ်ႈၶႄႇမၼ်းၽုၵ်ႇၵႃႈလႂ် မၼ်းတူၺ်းတႃႇသေႇ ၸွၼ်ႈၵေႃႈဢမ်ႇမႃးၵိၼ် ၼူၵေႃႈဢမ်ႇမႃးယႃႉ ၼူၵ်ႉၵေႃႈဢမ်ႇမႃးယႃႉလႆႈ မၼ်းတူၺ်းတႃႇသေႇၼႃႇ။ မၼ်းပဵၼ်ၵူၼ်းတူၺ်း ၵူၼ်းလူလွမ်လုမ်းလႃး ၵူၼ်းမေႃပူၵ်းပွင် ၵူၼ်းမေႃသႂ်ႇၸႂ်ၼႂ်းၼႃႈၵၢၼ်ၼႃႇ ၵူၼ်းဢဝ်ၸႂ်သႂ်ႇ ႁဵတ်းၵၢၼ်တႄႉတႄႉ ႁဵတ်းတဵမ်ထူၼ်ႈလႆႈၼႃႇ မၼ်းမီးၸႂ်ၸိူင်ႉၼၼ် ၵူၼ်းၸႂ်ႉတူဝ်ၼပ်ႉဢၼ်ၼႆႉ။ ၵွပ်ႈပိူဝ်ႈဝႃႈ 96 ၼၼ်ႉ မၼ်းပဵၼ် 6 ၼႆႉ မၼ်းပဵၼ်ပၢႆးဝူၼ်ႉ ၸဝ်ႈၶွင်ပၢႆးမွၼ်း ပေႃးၵႂႃႇၸပ်းႁႂ်ႈ 69 ပေႃးၼႆ မၼ်းတႅတ်ႈၼႅတ်ႈ ႁဵတ်းသင်ၵေႃႈတႅတ်ႈၼႅတ်ႈ ပေႃးၵႂႃႇၸပ်း 69 ယဝ်ႉၵေႃႈ ၵႂႃႇၸပ်းႁႂ်ႈ 97 ၼႃႇ မၼ်းပဵၼ်သွင်ၵူႈလႄႈ မႃးၸပ်းၵၼ် 97 ၼႆႉပဵၼ်ၵူႈ 96 ၼႆႉပဵၼ်ၵူႈ ဢဝ်မႃးၸပ်းၵၼ်ဝႆႉၼႃႇ။ 9 ၼႆႉမီးၼႂ်းၵၢင်မၼ်း 9 မီးၼႂ်းၵၢင် ၼပ်ႉဝႃႈ 96 ပဵၼ်ၵူႈၼိုင်ႈ 97 ပဵၼ်ၵူႈၼိုင်ႈ သွင်ၵူႈမႃးၸပ်းၵၼ်လႆႈ ၸင်ႇၵွႆႈပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸႂ်ႉတူဝ်ၼပ်ႉၸိူင်ႉၼႆ ဢမ်ႇပေႃးလၢတ်ႈၼမ် ၵူၺ်းၵႃႈ ၸႂ်ၵျေႃႇၸႂ်သိူဝ်း ၼႃႈတႃယုမ်ႉယၢႆႈ တူၺ်းၵေႃႈၶႅမ်ႉလႅပ်ႈၼႃႇ တူဝ်ၶိင်းၵေႃႈၶႅမ်ႉလႅပ်ႈ ႁၢင်ႈၽၢင်ၵေႃႈၶႅမ်ႉလႅပ်ႈ ၵူၺ်းၵႃႈ ၶဝ်တေယူႇႁႄလႄႈ ပဵၼ်ၽူႈမေႃပူၵ်းပွင်တူဝ်ၵဝ်ႇ မေႃပူၵ်းပွင်ၼႃႈၵၢၼ်ၼႃႇ ပဵၼ်ၵူၼ်းမီးၸီးၵၢၼ်း ပေႃးၵႂၢမ်းမိူင်းႁဝ်းၵေႃႈဝႃႈ ၸီးၵၢၼ်းလီၼႃႇ ၼႆႉၼႃႇ ၵူၼ်းမီးၸီးၵၢၼ်းလီၼႃႇ မၼ်းမီးပၵ်းပိူင်လီ မီးပၵ်းပိူင်လီ မီးၸီးၵၢၼ်းလီၼႃႇ ၵူၼ်းၸိူင်ႉၼႆၼႃႇ ပေႃးၶဝ်ႁဵတ်းသင်ၵေႃႈ ၶဝ်တေႁဵတ်းတႅတ်ႈၼႅတ်ႈတႅတ်ႈတေႃး မီးပၵ်းမီးပိူင်ဝႆႉ ပေႃးမီးပၵ်းပိူင်လီယဝ်ႉၼႆ ပေႃးၽႂ်တေႁဵတ်းသင်ၼႆ ၶဝ်ႁူႉၵမ်းလဵဝ် ႁွႆးမိုဝ်းၶဝ်ပိူင်ႈၵႂႃႇၼႃႇ ပေႃးၽႂ်ဢဝ်ၶူဝ်းၶဝ်ၼႆ ဢဝ်ႁႅမ် ပေႃးဢဝ်ၵႃႈလႂ် လူဝ်ႇမႃးဝႆႉၶိုၼ်းၵႃႈၼၼ်ႉ ပေႃးဢမ်ႇဝႆႉမႅၼ်ႈတီႈၼႆၵေႃႈ ၶဝ်တေဝႃႈ ၶဝ်တေၵႂႃႇတၵ်ႉဝႃႈ ပွၵ်ႈတေမႃးၼႆ ပေႃးမႃးယိပ်းၵေႃႈ ဢဝ်ၵႂႃႇၸႂ်ႉ ဢဝ်ၶိုၼ်းမႃးဝႆႉၶိုၼ်းတီႈၵဝ်ႇ ၶဝ်တေဝႃႈၸိူင်ႉၼႆ။ ၼႆႉ တူဝ်ၼပ်ႉ 697 ႁႃငိုၼ်းၵေႃႈၵႃႈၼႃႇ ပေႃးပဵၼ်ၵူၼ်းႁႃငိုၼ်းၵေႃႈ ႁဝ်းၵေႃႈႁႃငိုၼ်း မၼ်းၵေႃႈႁႃငိုၼ်း ပေႃးႁဝ်းႁႃလႆႈ 1000 မၼ်းတေႁႃလႆႈ 3000 ၼႃႇ ပေႃးႁဝ်းၼႆႉႁႃလႆႈ 1000 မၼ်းတေႁႃလႆႈ 3000 ၵွပ်ႈပိူဝ်ႈၶတ်းၸႂ်လိူဝ်ႁဝ်းၼႃႇ ၼႃႇ မၼ်းဢဝ်ၸႂ်သႂ်ႇ ဢၼ်ၵၢၼ်ဢၼ်ႁဵတ်းၼၼ်ႉ မၼ်းပဵၼ်ၵူၼ်းဢၼ်မုင်ႈမၼ်ႈ တၢင်းယိူင်းဢၢၼ်းမၼ်းၼႆႉ မုင်ႈမၼ်ႈ မၼ်ႈၸႂ် ယုမ်ႇၼမ်ႉၵတ်ႉၸဝ်ႈၵဝ်ႇ ယုမ်ႇတၢင်းႁဵတ်းၸဝ်ႈၵဝ်ႇ ယုမ်ႇဝႃႈၸဝ်ႈၵဝ်ႇၼႆႉႁဵတ်းလႆႈ ၸဝ်ႈၵဝ်ႇၼႆႉတိုၼ်းႁဵတ်းလႆႈၼႃႇ ယုမ်ႇတူဝ်ၵဝ်ႇ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ ယုမ်ႇတၢင်းႁဵတ်းၸဝ်ႈၵဝ်ႇ ယဝ်ႉၵေႃႈ ၸဝ်ႈၵဝ်ႇပဵၼ်ၵူၼ်းမီးပၵ်းပိူင်လီ ၼႆႉ ၸဝ်ႈၵဝ်ႇသမ်ႉပဵၼ်ၵူၼ်းၶတ်းၸႂ်လႆႈလိူဝ်ပိူၼ်ႈ ႁဵတ်းၼႆလႄႈ မၼ်းၵေႃႈပဵၼ်ဢၼ်ဢွင်ႇပေႉပိူၼ်ႈလႆႈၵႂႃႇ ၼႂ်းၵၢၼ်ႁႃငိုၼ်းၼႃႇ။ မၼ်းပဵၼ်ၵူၼ်းႁႃငိုၼ်း ႁႃငိုၼ်းၵႄႈ ႁႃငိုၼ်းၵႄႈ ႁႃငိုၼ်းလႅတ်း ႁႃငိုၼ်းၵျၢင်ႉၼႃႇ လႆႈၼမ် လႆႈလၢႆတၢင်း ႁဵတ်းၼႆ။ ပေႃးႁဝ်းၸိူဝ်းၼႆႉလႆႈ 1000 မၼ်းတေလႆႈ 3000 ဢႃႉၼႃႇ မၼ်းတေၵႂႃႇၵၼ်ပိူင်ႈၵၼ်။ ၵူၼ်းၸႂ်ႉတူဝ်ၼပ်ႉၸိူင်ႉၼႆၼႆႉ မၼ်းတေၵႂႃႇ ထၢတ်ႈဢၼ် ထၢတ်ႈတူဝ်ၼပ်ႉၼႆႉ တေၵႂႃႇသူၼ်းဢွၵ်းဢေႃၶဝ်ၼႃႇ။ ပိူၼ်ႈဝႃႈ ၵႃႇတုၼ်ႇဢွၵ်းဢေႃၶဝ်ၼႃႇ ၵႂၢမ်းထႆးၼႆႉၼႃႇ။ ပတ်ႉတႆးႁဝ်းၵေႃႈဝႃႈ ထၢတ်ႈမၼ်းတေၵႂႃႇဢီးဢွၵ်းဢေႃၶဝ်ၼႆႉၼႃႇ။ ထၢတ်ႈမၼ်းတေၵႂႃႇဢီးဢွၵ်းဢေႃၶဝ်ၼႆႉ ႁဵတ်းၼႆလႄႈ ႁဵတ်းၼၼ်လႄႈ ႁဵတ်းၼႆလႄႈ ႁဵတ်းၼၼ်လႄႈၼႃႇ။ ထၢတ်ႈတူဝ်ၼပ်ႉၼႆႉ မၼ်းတေၵႂႃႇႁဵတ်းႁႂ်ႈၸႂ်ၶဝ်ၼႆႉ သၢင်ႇသိူဝ်းဝႆႉႁႅဝ်လႄႈ ဝူၼ်ႉလႆႈဢႃႉ ပေႃးဝူၼ်ႉလႆႈ ႁဵတ်းၼႆ မၼ်းဝူၼ်ႉလႆႈၵေႃႈႁဵတ်း ႁဵတ်းၼႆဢႃႉ ပေႃးယဝ်ႉၵမ်း ႁဵတ်းၼႆထႅင်ႈၼႆ ၸႂ်မၼ်းသၢင်ႇသိူဝ်းၼႃႇ။ ပေႃးၵူၼ်းၸႂ်သၢင်ႇၸႂ်သိူဝ်းၼႆ ဝူၼ်ႉလႆႈၼႃႇ။ တူၺ်းမေႃၵႂၢမ်းၼႆႉ မေႃၵႂၢမ်းပၢၼ်ၵဝ်ႇၼႆႉ ပေႃးၶဝ်ႁွင်ႉၵႂၢမ်းၼႆႉ ႁွင်ႉတင်းၶိုၼ်းၵေႃႈ ဢမ်ႇသဵင်ႈလႆႈၼႃႇ ၵွပ်ႈပိူဝ်ႈၸႂ်ၶဝ်ၵျေႃႇၼႃႇ ၼႃႇ ၶဝ်ၵျေႃႇ။ ပေႃးၶဝ်ႁဵတ်းၼႆႉ သမ်ႉယုမ်ႉႁႂ်ႈလွင်ႈၼႆႉ ယုမ်ႉႁႂ်ႈၼႆႉ မေႃၵႂၢမ်းၼႆႉ တင်းႁဵတ်းတင်းယုမ်ႉႁႂ်ႈ မေႃၵႂၢမ်းပၢၼ်ၵဝ်ႇ မိူဝ်ႈႁဝ်းၵေႃႉလဵၵ်ႉ တေႃႈလဵဝ်တႄႉ ဢမ်ႇပေႃးၶႂ်ႈမီးဝႃႈ မိူဝ်ႈႁဝ်းၵေႃႉလဵၵ်ႉၼႆႉ ပေႃးပဵၼ်ပွႆးၼႆႉ ပိူၼ်ႈၵႂႃႇထွမ်ႇမေႃၵႂၢမ်းပၢၼ်ၵဝ်ႇၼႆႉ တင်းၶိုၼ်းဢႃႉ မၢင်ပွၵ်ႈ သလပ်ႉၵျွင်းမုၼ်ၸဝ်ႈၼႆႉ ပင်းဢႃႉ သလပ်ႉၵျွင်းပေႃးလၼ်ႇဢႃႉၼႃႇ မေႃၵႂၢမ်းပၢၼ်ၵဝ်ႇပိူၼ်ႈႁွင်ႉ ပေႃးၶဝ်ႁွင်ႉဢႃႉၼႆႉ လီထွမ်ႇၼႃႇ ႁဵတ်းႁိုဝ်ႁွင်ႉၵေႃႈလီထွမ်ႇတႄႉ မၼ်းၸပ်းလႅပ်ႈၵၼ် မၼ်းဝၵ်ႉလႆႈတဝ်ႈလႆႈၵႂႃႇၵူၼ်းၼႃႇ ၵူၼ်းၼႆႉ ၵူၼ်းၸိူဝ်းၼႆႉၼႆႉ ၵွပ်ႈပိူဝ်ႈၸႂ်ၶဝ်သိူဝ်းၼႃႇ။ ၶဝ်မေႃဝႆႉၸႂ်သိူဝ်း။ ၵူၼ်းဢၼ်မေႃဝႆႉၸႂ်သိူဝ်းၼႃႇ ၵူၼ်းၵေႃႉၼၼ်ႉၼႆႉ ႁႃငိုၼ်းၵေႃႈလႆႈငၢႆႈ ႁႃငိုၼ်းၵေႃႈလႆႈၼမ်ၼႃႇ။ သမ်ႉထႅင်ႈမဵဝ်း မီးတၢင်းၸႂ်ၵျေႃႇၸႂ်သိူဝ်းယဝ်ႉၵေႃႈ သမ်ႉလူဝ်ႇလႆႈမီးပၵ်းပိူင်လီၼႃႇ လူဝ်ႇလႆႈမီးပၵ်းပိူင်ၶႅမ်ႉၼႃႇ။ ၵူၼ်းႁဝ်းၼႆႉ လူဝ်ႇမီးပၵ်းပိူင်လီ။ ပေႃးပဵၼ်ရႁၢၼ်းၵေႃႈ လူဝ်ႇမီးဝိၼႄးၼႃႇ လူဝ်ႇၸွမ်းဝိၼႄးလီၼႃႇ။ မေႃႁေႃးတြႃးသေၵေႃႈ ပေႃးဢမ်ႇၸွမ်းဝိၼႄး မၼ်းၵေႃႈဢမ်ႇမျၢတ်ႈၼႃႇ ဢမ်ႇမျၢတ်ႈ။ ပေႃးမေႃႁေႃးတြႃးလၢႆလၢႆ မၼ်းဢမ်ႇၸွမ်းဝိၼႄးၼႃႇ။ မေႃၵႂၢမ်းၵေႃႈယဝ်ႉ မေႃၵႂၢမ်းၼႆႉ မေႃၵျႃႉၵႃႈႁိုဝ်ၵေႃႈယဝ်ႉ ပေႃးမေႃႁွင်ႉၵႂၢမ်းသဵင်လီႁေ မေႃလင်ႇၵႃႇၶႅမ်ႉႁေ မေႃဝွၵ်းၵႂၢမ်းဢၼ်ၵႂၢမ်းထေႃႈၵၼ်ႁေၼႆႉ ပေႃးဢမ်ႇမီးပၵ်းပိူင်ၼႆႉ ဢသၢၵ်ႈၵေႃႈဢမ်ႇယၢဝ်းၼႃႇ။ ပေႃးဢမ်ႇမီးပၵ်းပိူင်ၼႆႉ ဢသၢၵ်ႈဢမ်ႇယၢဝ်း။ ၵွပ်ႈပိူဝ်ႈဝႃႈ ပၵ်းပိူင်ၼႆႉၵေႃႈ မၼ်းမိူၼ်ၸိူင်ႉသိၼ်ထမ်းၼၼ်ႉၼႃႇ။ ပၵ်းပိူင်ၼႆႉ မၼ်းမိူၼ်သိၼ်ထမ်း။ ပေႃးဝႃႈသိၼ်ထမ်းၼႆႉသုင်ၼႃႇ မၼ်းပဵၼ်ၶေႃႈႁၢမ်ႈၽြႃးပဵၼ်ၸဝ်ႈ။ ပေႃးႁဝ်းလၢတ်ႈဝႃႈသိၼ်ထမ်းၼႆႉ ၵူၼ်းဢမ်ႇၶႂ်ႈယိၼ်းၼႃႇ။ ၵူၺ်းပေႃးႁဝ်းလၢတ်ႈဝႃႈ ပၵ်းပိူင်ၼႆႉ မၼ်းပဵၼ် လၢႆးႁဵတ်းတူဝ် လၢႆးႁဵတ်းၸဝ်ႈၵဝ်ႇ တၢင်းလၢတ်ႈၸဝ်ႈၵဝ်ႇ လႄႈ တၢင်းႁဵတ်းၸဝ်ႈၵဝ်ႇၼႆႉ ၸဝ်ႈၵဝ်ႇႁဵတ်းသင်ၵေႃႈယဝ်ႉ မၼ်းတေမီးၽွၼ်းယွၼ်ႈတေႃႇတူဝ်ၸဝ်ႈၵဝ်ႇၶိုၼ်းၵူႈမဵဝ်းဢႃႉၼႃႇ။ တူဝ်ႁဵတ်း သူပ်းဝႃႈ ၸႂ်ၵျၢမ်ႇ သၢမ်ဢၼ်ၼႆႉ မၼ်းမီးၽွၼ်းယွၼ်ႈတေႃႇတူဝ်ၸဝ်ႈၵဝ်ႇၶိုၼ်းၵူႈမဵဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉလႂ်လႄႈ မီးၼမ်ႉၵတ်ႉ မေႃဝႆႉၸႂ်သွင်ႇၸႂ်သိူဝ်းယဝ်ႉ မေႃႁွင်ႉၵႂၢမ်းယဝ်ႉ သမ်ႉမီးၸီးၵၢၼ်းလီၼႃႇ မီးပၵ်းပိူင်လီ ပေႃးၼႆ ဢသၢၵ်ႈၵေႃႈယၢဝ်း ဢသၢၵ်ႈယၢဝ်း။ ပေႃးၸိူဝ်းဢၼ်ဢမ်ႇမီးပၵ်းပိူင်ၼႆႉ ၶဝ်ၵေႃႈ ဢသၢၵ်ႈၶဝ်ၵေႃႈဢမ်ႇယၢဝ်းၵေႃႈ ၼႆႉသၽႃႇဝ။ ၸင်ႇဝႃႈ တူဝ်ၼပ်ႉဢၼ်မၼ်းပၼ်မႃးၼႆႉ တူဝ်ၼပ်ႉၼႆႉ မၼ်းႁဵတ်းႁႂ်ႈၵူၼ်းၸႂ်ႉမီးပၵ်းပိူင်မႃး၊ မၼ်းႁဵတ်းႁႂ်ႈၵူၼ်းၸႂ်ႉမီးပၵ်းပိူင်မႃးၶႃႈ။ ထၢတ်ႈတူဝ်ၼပ်ႉၼႆႉ ထၢတ်ႈတူဝ်ၼပ်ႉၼႆႉ မၼ်းမေးဢမ်ႇလႆႈ။ ပေႃးတူဝ်ၸဵတ်းၼႆႉၵေႃႈ တေပဵၼ်လွင်ႈဝူၼ်ႉ လွင်ႈႁဵတ်းၵၢၼ် လွင်ႈဝူၼ်ႉ လွင်ႈႁဵတ်းၵၢၼ်ၵႂႃႇတႄႉၼႃႇ ပေႃးတူဝ်ၸဵတ်းၼႃႇ။ ပေႃးတူဝ်ၵဝ်ႈၼႆႉၵေႃႈ ဝႆးၼႃႇ ဝႆး ဝႆးယဝ်ႉဝႆး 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 ၸိူင်ႉၼၼ်ၼႃႇ။ ပေႃးတူဝ်ႁူၵ်းၼႆႉၵေႃႈ ပဵၼ်ဢၼ်ၵျေႃႇယဝ်ႉၵျေႃႇ ၵျေႃႇယဝ်ႉၵျေႃႇ ၵျေႃႇယဝ်ႉၵျေႃႇ ႁႂ်ႈၼႆၵူၺ်း မၼ်းမေးလႆႈၼႃႇ။ ၵူၺ်းၵႃႈ ႁဝ်းတေပွႆႇတူဝ်ၼပ်ႉၼႆႉ ၵျေႃႇႁေ ဝူၼ်ႉႁေ ၸိူင်ႉၼႆႁႃႉၼႆ ပေႃးႁဝ်းႁဵတ်းၸိူင်ႉၼၼ် ႁဝ်းၵေႃႈဢမ်ႇလႆႈၽွၼ်းလီ။ ပေႃးမိူဝ်ႈႁဝ်းဝူၼ်ႉလႆႈ တူဝ်ႁဝ်းၼႆႉၵေႃႈ လူဝ်ႇပဵၼ်ၵူၼ်းၼမ်း လူဝ်ႇပဵၼ်ၽူႈၼမ်း တူဝ်ႁဝ်းလူဝ်ႇပဵၼ်ၽူႈၼမ်းမၼ်းၼေႃႈ။ ယႃႇပေပၼ်တူဝ်ၼပ်ႉမႃးၼမ်းႁဝ်း။ ႁဝ်းၼႆႉ လူဝ်ႇပဵၼ်ၵူၼ်းၼမ်းတူဝ်ၼပ်ႉၼႃႇ။ တူဝ်ၼပ်ႉၼႆႉ ထၢတ်ႈတူဝ်ၸဵတ်းၼႆႉ မၼ်းႁဵတ်းႁႂ်ႈႁဝ်းဝူၼ်ႉ ႁဵတ်းႁႂ်ႈႁဝ်းႁဵတ်းၵၢၼ်ၼႃႇ ႁဝ်းၵေႃႈလူဝ်ႇႁဵတ်း။ ပေႃးႁဝ်းဢမ်ႇႁဵတ်း ႁဝ်းလႆႈၼင်ႈႁႂ်ႈဝူၼ်ႉယူႇလၢႆလၢႆၼႆႉ ၵမ်းၵေႃႈႁူဝ်ၶႆႈ ၵေႃႈႁူဝ်ၶိုၼ်ႈ ႁူဝ်ၸဵပ်း ဝူၼ်ႉၼမ် ၵမ်းၼွၼ်းဢမ်ႇလပ်း ၼွၼ်းဢမ်ႇလပ်းၼႃႇ ဝူၼ်ႉၼမ်ၵေႃႈၼွၼ်းဢမ်ႇလပ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလုၵ်ႉႁဵတ်းၵၢၼ်ၼႃႇ။ ဢၼ်ဝူၼ်ႉလႆႈၼၼ်ႉႁဵတ်းၵႂႃႇ မၼ်းတေၵွႆႈၶႅမ်ႉမႃး မၼ်းတေၵွႆႈလီမႃးၵူၺ်းၼႃႇ။ မိူဝ်ႈတႄႇဢမ်ႇၶႅမ်ႉ ဝၢႆးမႃးတေၶႅမ်ႉ၊ မိူဝ်ႈတႄႇမၼ်းဢမ်ႇလီ ဝၢႆးမႃးတေလီၼႃႇ။ ပေႃးဝူၼ်ႉလႆႈလူဝ်ႇႁဵတ်း ဢၼ်ၼႆႉၽွၼ်းလီတူဝ်ၸဵတ်း။ ဢၼ်ပဵၼ်တူဝ်ၵဝ်ႈၼႆႉ သမ်ႉပဵၼ်ဢၼ်ဝႆးၼႃႇ။ တူဝ်ၵဝ်ႈၼႆႉ ပဵၼ်ဢၼ်ဝႆး ပဵၼ်ထၢတ်ႈႁဵတ်းႁႂ်ႈဝႆးၼႃႇ။ ဝႆး မၼ်းပဵၼ်ဢၼ်ထၢတ်ႈ ဢၼ်ဝႆးဝႆးၼႃႇ ၼႃႇ။ ပေႃးၵႂႃႇၸပ်းသႂ်ႇသင်ၼႆၵေႃႈ ဝႆး ဝႆးမႃးထႅင်ႈသၢမ်ပုၼ်ႈၼႃႇၼေႃႈ။ တူဝ်ၵဝ်ႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၵဝ်ႈၵေႃႈလီၵူႈမဵဝ်းၼႃႇ။ သမ်ႉၵႂႃႇၸပ်းသႂ်ႇတူဝ်ႁူၵ်းၼႃႇ။ ႁူၵ်းၼႆႉသမ်ႉပဵၼ် တၢင်းၵျေႃႇ တၢင်းပျေႃႇ တၢင်းသိူဝ်းၼႃႇ။ ပေႃးႁဝ်းဢမ်ႇမီးလၵ်း ပေႃးႁဝ်းဢမ်ႇမီးလၵ်း ပၵ်းပိူင် ၸီးၵၢၼ်းတေႃႇတူဝ်ႁဝ်းၵေႃႈ ပေႃးၸွမ်းထၢတ်ႈတူဝ်ၼပ်ႉၼႆၵေႃႈ တူဝ်ၼပ်ႉၵေႃႈတေပႃးၵႂႃႇၵျေႃႇ ၵႂႃႇပျေႃႇ ၵႂႃႇသိူဝ်းၼႃႇ။ ယဝ်ႉၵေႃႈမႃးၼင်ႈႁႂ်ႈဝူၼ်ႉ ပဵၼ်ၸိူင်ႉၼၼ် ၼႂ်းထၢတ်ႈတူဝ်ၼပ်ႉ။ ၵမ်းၼႆႉ ႁဝ်းယႃႇပေပၼ်တူဝ်ၼပ်ႉၼၼ်ႉ ပွႆႇဢႃႇရူမ်ႇ ပွႆႇၸႂ်လၢၵ်ႈႁဝ်းၵႂႃႇ။ ႁဝ်းၼႆႉ လူဝ်ႇပဵၼ်ၽူႈၼမ်းတူဝ်ၼပ်ႉႁေလႄႈ ႁဝ်းလူဝ်ႇႁဵတ်းၵၢၼ်။ တူဝ်ၼပ်ႉၼၼ်ႉ မၼ်းတေၵႂႃႇၸွမ်းႁဝ်းၵမ်းၼႆႉၼႃႇ။ ႁဝ်းႁဵတ်းၵၢၼ်သင်ၵေႃႈ မၼ်းတေၸွႆႈႁဝ်း မၼ်းတေဢွင်ႇမၢၼ်မႃးၼႃႇ မၼ်းတေဢွင်ႇမၢၼ်မႃး။ မၼ်းယူႇတီႈၵူၼ်းႁဝ်းၼႆႉ ႁဵတ်းႁႂ်ႈပဵၼ်သင်မႃးၵေႃႈၼႃႇ။ မၼ်းမိူၼ်ႁဝ်းမီးသူၼ် ႁဝ်းမီးသူၼ် ႁဝ်းမီးၼႃးၼႃႇ ႁဝ်းမီးတီႈလိၼ်လီ။ ပေႃးႁဝ်းမီးတီႈလိၼ်လီယဝ်ႉၼႆ ပေႃးႁဝ်းဢမ်ႇၽုၵ်ႇသင်ၵေႃႈ ယိူဝ်ႈၼႆႉဢွၵ်ႇမႃးၼႆႉ ဢလူဝ်း ၶႅမ်ႉၼႃႇ ယိူဝ်ႈၼႆႉ တေပွႆႇႁႂ်ႈယိူဝ်ႈၼႆႉတဵမ်သူၼ်ၵူၺ်းႁႃႉ။ ယိူဝ်ႈၼႆႉ ႁဝ်းဢမ်ႇၵိၼ်လႆႈလူး မီးတႄႉဝူဝ်းၵႂၢႆးၵူၺ်းၼႃႇ ၵိၼ်ယိူဝ်ႈ။ ၵူၺ်းၵႃႈ ပေႃးႁဝ်းမီးတီႈလိၼ် တီႈၼႃး တီႈလိၼ်လီ တီႈသူၼ်လီဢႃႉ ႁဝ်းဢမ်ႇလူဝ်ႇပၼ်မီးယိူဝ်ႈလူး။ ႁဝ်းႁဵတ်းႁႂ်ႈယိူဝ်ႈၼၼ်ႉ ၼဝ်ႈပဵၼ်ၽုၼ်ႇႁႂ်ႈလႄႈ ၽုၵ်ႇတူၼ်ႈထူဝ်ႇ ႁႂ်ႈလႆႈၵိၼ်မၢၵ်ႇ ၽုၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ၽုၵ်ႇၽၵ်းမီႇၽၵ်းၵီး ၽုၵ်ႇၽၵ်း ၽုၵ်ႇတူၼ်ႈမႆႉ မဵဝ်းဢၼ်ၵိၼ်လႆႈမၼ်းၼႃႇ ႁဝ်းတေလႆႈၵိၼ် လဵင်ႉသၢႆၸႂ်ႁဝ်း ၼၼ်ႉၼႃႇ။ ယႃႇပေပၼ်လိၼ်လီၼၼ်ႉ ႁဵတ်းႁႂ်ႈယိူဝ်ႈထူမ်ႈသူၼ်ၵူၺ်း။ တူဝ်ႁဝ်းၼႆႉ လူဝ်ႇပဵၼ်ၵူၼ်းၼမ်းတီႈၼၼ်ႈႁႂ်ႈလႆႈ ၸႂ်ႉႁႂ်ႈသူၼ်ၼၼ်ႉ ပဵၼ်ၽုၼ်ႇ တူၼ်ႈဢၼ်ႁဝ်းၽုၵ်ႇၼၼ်ႉၼႃႇ။ ႁဝ်းၽုၵ်ႇမၢၵ်ႇၶိူဝ် ႁႂ်ႈလႆႈၵိၼ်မၢၵ်ႇၶိူဝ်၊ ၽုၵ်ႇမၢၵ်ႇၽိတ်ႉ လႆႈၵိၼ်မၢၵ်ႇၽိတ်ႉ၊ ၽုၵ်ႇထူဝ်ႇ လႆႈၵိၼ်ထူဝ်ႇ၊ ၽုၵ်ႇမၼ်း လႆႈၵိၼ်မၼ်းၼႃႇ။ ပေႃးတီႈလိၼ်ႁဝ်းလီ မိူၼ်ၸိူင်ႉၼၼ်ဢေႃႈ။ ႁဝ်းၸႂ်ႉတူဝ်ၼပ်ႉလီၵေႃႈ ပေႃးႁဝ်းမီးတူဝ်ၼပ်ႉလီ ႁဝ်းၵေႃႈလူဝ်ႇပဵၼ်ၵူၼ်းၶတ်းၸႂ် ႁဵတ်းၵၢၼ်ၵႆႉၼႃႇ။ လူဝ်ႇလူင်းမိုဝ်းႁဵတ်းၵမ်းလဵဝ်၊ တူဝ်ထူပ်းႁဝ်းလူဝ်ႇႁဵတ်းၵမ်းလဵဝ်ၼႃႇ။ ႁဝ်းဢမ်ႇၸႂ်ႈဝႃႈ သိုဝ်ႉတူဝ်ၼပ်ႉၵႃႈၵႃႈႁေ သိုဝ်ႉတူဝ်ၼပ်ႉၶႅမ်ႉၶႅမ်ႉႁေ သႂ်ႇၼႂ်းမၢႆၸၢၵ်ႈလၢတ်ႈႁွႆႈဝႆႉၼႂ်းထူင်ႁဝ်းၸိူင်ႉၼႆ မၼ်းၵေႃႈဢမ်ႇပၼ်ၽွၼ်းလီႁႂ်ႈႁဝ်းပဵၼ်ၵူၼ်းမီးလႆႈလူး။ ပေႃးႁဝ်းသိုဝ်ႉမႃးဢၼ်လီယဝ်ႉၼႆ ႁဝ်းမၼ်ႈၸႂ်ယဝ်ႉၼႆၵေႃႈ ႁဝ်းမၼ်ႈၸႂ်ယဝ်ႉ ႁဝ်းမီးၶွင်လီယဝ်ႉ ႁဝ်းမီးတူဝ်ၼပ်ႉလီယဝ်ႉၼႆၵေႃႈ ႁဝ်းၵေႃႈႁဵတ်းၵၢၼ်ၼႆၵမ်းၼႆႉ ဢၼ်ႁဝ်းၶႂ်ႈႁဵတ်းၼၼ်ႉ ၵၢၼ်သင်ၵေႃႈယဝ်ႉ ႁဵတ်းလႆႈၵူႈမဵဝ်း။ ၵႃႈၼင်ႇၸႂ်ႁဝ်းဝူၼ်ႉဝႃႈ ပေႃးႁဵတ်းဢၼ်ၼႆႉလႆႈၵိၼ်ၼႆ ႁဵတ်းဢႃႉၼႃႇ မၼ်းတေပၼ်ၽွၼ်းလီဢႃႉ။ ၼႆၶႃႈ တူဝ်ၼပ်ႉမိူဝ်ႈၼႆႉ တူဝ်ၼပ်ႉ 796 လႄႈ 697 ၶႃႈၼေႃႈ။ လၢတ်ႈၵႃႈၼႆႉၵေႃႈ ၶႅမ်ႉလႅပ်ႈဢွၵ်ႇဢႃႉၼႃႇ။ ၵမ်းၼႆႉ တေတူၺ်းပၼ် ပီႈၼွင်ႉဢၼ်ထၢမ်မႃးမိူဝ်ႈၵႆႈၼႆႉ ဢမ်ႇလႆႈတူၺ်းပၼ်။ ၵမ်းၼႆႉ ပေႃးတေထၢမ်ၵေႃႈ ၵူတ်းသျႄးၼႃႇ၊ ပေႃးသျႄးဢွၵ်ႇၵေႃႈထၢမ်၊ ပေႃးၵေႃႉလႂ်သျႄးၼႆၵေႃႈ ထၢမ်ၶိုၼ်ႈမႃးဝႃႈ ၸွင်ႇလီၼႃႇ၊ ၸွင်ႇလီၶႃႈၼႆၼႃႇ၊ ၸွင်ႇလီၶႃႈၼႃႇ။ မၢႆၸၢၵ်ႈလၢတ်ႈၶႃႈၼႆႉ ၸွင်ႇလီၶႃႈ။ မႂ်ႇသုင်ၶႃႈ ၼႃႇ တႅမ်ႈမႃးလႄႈ။ ဢၼ်တေႃႈလဵဝ်ၼႆႉ ၼၢင်းလၢဝ် 09956687697 ႁႃမႂ်ႇၶႃႈ ႁႃမႂ်ႇ။ 065034011 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 0634849556 ဢၼ်ၼႆႉ ၶႅမ်ႉၵႄႈၼႆႉ 556 ၶႅမ်ႉၵႄႈ 5665 ၵူၺ်းၵေႃႈ ၶႅမ်ႉၼႃႇဝႃႈ။ ၵူၺ်းၵႃႈ ၼႆႉသမ်ႉမီး 556 ပေႃးပဵၼ် 665 သမ်ႉၵႂႃႇထႅင်ႈမဵဝ်းၼႃႇ၊ ပေႃးပဵၼ် 556 ၼႆသမ်ႉ ၵႂႃႇထႅင်ႈမဵဝ်း။ ၶႅမ်ႉတင်းသွင်ဢၼ် ၵူၺ်းၵႃႈ တၢင်းၵႂႃႇမၼ်းမိူၼ်ၵၼ်။ 0661297151 ႁႃမႂ်ႇၶႃႈ။ 06374389877 ႁႃမႂ်ႇၶႃႈ။ 0947870238 ႁႃမႂ်ႇၶႃႈ။ 0951230564 ႁႃမႂ်ႇၶႃႈ။ 0950918869 ႁႃမႂ်ႇၶႃႈ။ 0943165076 ႁႃမႂ်ႇၶႃႈ။ 0948694597 ဢၼ်ၼႆႉလီၵႃႈ လီၸႃႉၶႃႈ။ လီၵႃႈၼၼ်ႉၵွင်လႃႈ လီၶႃႈ ဢေႃႈ လီၶႃႈ လီယဝ်ႉၶႃႈ။ 0994072697 ႁႃမႂ်ႇၶႃႈ။ 094446622602။ ဢူဝ်ႈ ပေႃးဢမ်ႇမီး 02 လႆႈၶႅမ်ႉၸႃႉၼၼ်ႉ။ မၼ်းၵႂႃႇတူၵ်းပႅတ်ႈတီႈ 02 ၼၼ်ႉၼေႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ ဢဝ်မိူၼ်ၵဝ်ႇၶိုၼ်းၵေႃႈလႆႈ၊ ၵူၺ်းၵႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 0951230456 ၼႃႇ။ 456 ၼႆႉၵေႃႈ ၶႅမ်ႉၸႃႉ၊ ၵူၺ်းၵႃႈ ၼႂ်းၵၢင်မီးသုၼ်။ ပေႃးၵႂႃႇသိုဝ်ႉမႂ်ႇၵေႃႈ ဢဝ်သုၼ်တူဝ်လဵဝ်ၼႃႇ။ 0877896839။ ဢူဝ်ႈ ၼႆႉၶႅမ်ႉၸႃႉႁႄႉ။ ဢၼ်ၼႆႉပဵၼ်သထေးၼႆႉ ၸႂ်ႉၸိူင်ႉၼႆၼႆႉ ပဵၼ်ၵူၼ်းမီး ပဵၼ်သထေးၼႃႇ ပဵၼ်ၵူၼ်းမီးငိုၼ်းၼမ် ၼမ်တႄႉတႄႉ။ 789 ၵေႃႈ မၢၵ်ႈမီးယဝ်ႉၵေႃႈ သမ်ႉမီး 68 ထႅင်ႈၼႃႇ။ 68 ၼႆႉ ပဵၼ်ထၢတ်ႈၸၼ် ဢၼ်တူဝ်ၸၼ်ငိုၼ်းဢႃႉ ငိုၼ်းလႆႈလီၼႃႇ 68 ၼႃႇ။ 0935639729 ၼႃႇ။ ပေႃးၸႂ်ႉၵႂႃႇလႄႈ ၸႂ်ႉၵႂႃႇတၢၼ်ႇတၢၼ်ႇယႃႇယႃႇ ပေႃးမီးငိုၼ်းၼမ် မၼ်းၵေႃႈသိုဝ်ႉၶႅမ်ႉၶႅမ်ႉ။ ပေႃးၵႂႃႇသိုဝ်ႉၼႃႇ 27 ၼႆႉ ယႃႇပေဢဝ်ၼႃႇ။ ဢဝ်ၸိူဝ်းၼၼ်ႉလႄႈ ဢဝ်မိူၼ်ၶိုၼ်းၵဝ်ႇၵဝ်ႇၵေႃႈလႆႈ။ 09356397 ဢဝ်မိူၼ်ၵဝ်ႇၶိုၼ်း။ ၵူၺ်းၵႃႈ 27 ၼႆႉ ပႅတ်ႈ၊ 27 72 ၼႆႉ ဢဝ်ပႅတ်ႈ။ ပေႃးၵႂႃႇသိုဝ်ႉမႂ်ႇ 0858589459 ဢၼ်ၼႆႉ ၶႅမ်ႉတႄႉတႄႉ လီတႄႉတႄႉၶႃႈ လီတႄႉတႄႉ။ 0924279386 ၼႃႇ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ ပေႃႈသြႃႇ ယိၼ်းၸူမ်းၶႃႈ။ 093524 မၼ်းမီး 7227 ပိူၼ်ႈၸႂ်ႉ။ မင်္ဂလာပါ ဆရာ။ 09 7 9998 99 ၵွင်တလႃး လီၶႃႈ လီဢႃႈ။ 0615144967 ႁႃမႂ်ႇၶႃႈ။ 06568966 8 ဢဝ်လူး ၼႆႉ လူၺ်ႈဢဝ်ၼႆတႄႉ ဢၼ်ၼႆႉတႄႉ လူၺ်ႈတၢင်းလတ်းဢဝ်ၼႆတႄႉ။ လူၺ်ႈတႄႉ 668 ၵူၼ်းမီး 668 ၼႆႉ ႁႃငိုၼ်းလႆႈငၢႆႈၼႃႇၼႃႇ တွင်းဝႆႉလႃႈ 668။ 668၊ 866၊ 566၊ 466၊ 366၊ 966 ၸိူဝ်းၼႆႉ ဢႃးလူဝ်း ငိုၼ်းၶဝ်ၼႆႉ လႆႈၸၢႆႇလိူင်ႇၼႃႇ ငိုၼ်းလႆႈၸၢႆႇလိူင်ႇ ၸၢႆႇဢမ်ႇသဵင်ႈလႆႈ။ လုင်းသြႃႇႁၼ်ၶဝ်ၸႂ်ႉၼမ်ၼႃႇ ၸိူဝ်းၼႆႉ။ 0946683956 ၼႆႉ ဢၼ်ၼႆႉၵေႃႈ ၶႅမ်ႉၸႃႉၼႆႉ။ ၸိူင်ႉၼႆၵေႃႈ လူၺ်းဢဝ်ၼႆႉ မီးငိုၼ်းထူၼ်ႈဢဝ်ၼႆႉ မၼ်းပဵၼ် 668 ၼႃႇ 668 ယဝ်ႉၵေႃႈ ပၢႆသမ်ႉပဵၼ် 56 ပၢႆၼႆႉ ပေႃးပဵၼ် 56၊ 65 ၼႆႉ လႆႈငိုၼ်းလီၼႃႇ။ ပဵၼ် 36 ၵေႃႈ လႆႈငိုၼ်းလီ၊ ပဵၼ် 56 ၵေႃႈ လႆႈငိုၼ်းလီ။ 0627854569 ၼႃႇ ၸႂ်ႈလႄႈၶႃႈ။ မႂ်ႇသုင်ၶႃႈ ယူႇၵဵင်းတုင် ထွမ်ႇယူႇၶႃႈ သြႃႇ ၶူးသြႃႇမိူင်းလီ ထွမ်ႇၵူႈဝၼ်းၶႃႈ။ လၢတ်ႈတူဝ်ၼပ်ႉ ဢၼ်ၶူးႁဝ်းပၼ်မႃးၸိူဝ်းၼႆႉ တီႈယူႇမၼ်းတႄႉ တေလႆႈဝႆႉၸိူင်ႉႁိုဝ် ႁႂ်ႈသြႃႇႁဝ်းယူႇလီၵတ်းယဵၼ်သေၵမ်းၶႃႈ။ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇမိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ။ ယူႇၵဵင်းတုင် ပီႈၼွင်ႉၵဵင်းတုင် တူဝ်ၼပ်ႉတီႈသြႃႇၶူးမိူင်းလီလႆႈလၢတ်ႈလူင်းၵႂႃႇၵေႃႈ သူၸဝ်ႈတႅမ်ႈဝႆႉၼႃႇ တႅမ်ႈဝႆႉ တႅမ်ႈဝႆႉ ဢဝ်ၵႂႃႇၵပ်းၵႂႃႇတၢမ်းၵၼ်ႁင်းၵူၺ်း။ ပေႃးဝႃႈ ၼႂ်းမိူင်းတႆးၼႆႉ မီး 11 တူဝ်ၼႆၵေႃႈ ပေႃးတႅမ်ႈ 1 ဝၼ်း သၢမ်တူဝ် သၢမ်တူဝ်ၼႆ ပေႃး 4 ဝၼ်းၵေႃႈလႆႈၼႃႇ။ ပေႃး 4 ဝၼ်းၵေႃႈ ဢဝ်မႃးတၢမ်းၵၼ်လႆႈ လႆႈဝိူဝ်းထူဝ်း ဢၼ်ၶႅမ်ႉၶႅမ်ႉဢၼ်ၼႃႇ ၼႃႇ။ ပေႃးထွမ်ႇ 4 ဝၼ်းၼႆ ပေႃးဝႃႈ 1 ဝၼ်းလႆႈသၢမ်တူဝ် ပေႃး 2 ဝၼ်းလႆႈႁူၵ်းတူဝ် ပေႃး 3 ဝၼ်းလႆႈၵဝ်ႈတူဝ် ၼႃႇ။ ပေႃး 4 ဝၼ်းၼႆ 3 4 12 သမ်ႉပေႃးလႆႈ 12 တူဝ် လိူဝ်တူဝ် ၼႃႇ လိူၵ်ႈဢဝ်လႃႈ။ ၵေႃႈ ယိၼ်းလီယိၼ်းၸူမ်းၶႃႈ ပီႈၼွင်ႉၵဵင်းတုင်ၶႃႈ။ ပီၵၢႆၶႃႈၵေႃႈ မိူဝ်းၵဵင်းတုင် 5 လိူၼ်ၼႃႇၶႃႈ မိူဝ်းလႄႇ မိူဝ်းယူႇ မိူဝ်းလႄႇၼႃႇ။ ၵဵင်းတုင်မီးတႆးၵေႃႉၶႃႈ။ ၵဵင်းတုင်ၼႆႉ ပဵၼ်မိူင်းထွတ်ႈမိူင်းမျၢတ်ႈၼႃႇ။ ၽြႃးၵေႃႈၼမ် တီႈလူႇတီႈဝႆႈၵေႃႈၼမ်ၼႃႇ။ ၵူၺ်းၵႃႈ ၵၢတ်ႇၶဝ်ပိၵ်ႉၸဝ်ႉၼႃႇ။ ၵၢတ်ႇၼႆႉ ပေႃးၽုၺ်ႇၼၼ်ႉ လူဝ်ႇမိူၼ်ၵဵင်းမႂ်ႇၼႆႉၵႃႈ ၽုၺ်ႇၵၢင်ဝၼ်းၵၢင်ၶိုၼ်း ၸိူင်ႉၵဵင်းမႂ်ႇၼႆႉ ပဵၼ်သထေး။ ၵၢတ်ႇၵဵင်းတုင်ၼႆႉ ၽုၺ်ႇၵၢင်ၼႂ်ၸဝ်ႉ ပေႃး 1 မူင်း ပေႃးၵဵပ်းဢဝ် ၵၢင်ဝၼ်းတဵင်ႈ ပေႃးၵဵပ်းဢဝ်လႄႈၼႃႇ ၵဵပ်းဝႆႉၼႃႇ။ ပေႃးၶၢႆတေႃႇထိုင်ၵၢင်ၶမ်ႈတႄႉ လပ်းသိင်ႇ တွင်ႈၵႂႃႇၵဵပ်းၼႆတႄႉ လူၺ်းမိူၼ်ၸိူင်ႉမိူင်းထႆးၼႆႉ လူဝ်ႇႁဵတ်းၼၼ်ၼေႃႈ လူဝ်ႇတုၵ်းယွၼ်းႁႂ်ႈမိူၼ်ၵဵင်းမႂ်ႇၼႆႉ။ ၵဵင်းမႂ်ႇၼႆႉ ၵၢင်ၶိုၼ်းၵေႃႈၶၢႆၶႃႈ။ ၵၢင်ၶိုၼ်းၼႆႉ ၶၢႆ 5 မူင်း တေႃႇမိူဝ်းထိုင် တဵင်ႈၶိုၼ်းၶႃႈ။ ၵၢင်ၶိုၼ်း ၵၢတ်ႇၵၢင်ၶိုၼ်း မီးၵူႈၶိုၼ်းဢႃႈ။ ပေႃးၵၢင်ဝၼ်းၼႃႇ ၵၢင်ၼႂ်ၸဝ်ႉၵေႃႈ မိူင်းလႅင်းၵေႃႈၽုၺ်ႇ။ ပေႃးၵၢင်ဝၼ်းၼႆႉ ၽုၺ်ႇၶၢႆ ၸဝ်ႈလၢၼ်ႉၶဝ်ၶၢႆ။ ပေႃးၵၢင်ၶိုၼ်း ၸဝ်ႈလၢၼ်ႉၸိူဝ်းၼၼ်ႉ ႁႂ်ႈပိၵ်ႉႁႂ်ႈမိူဝ်းႁိူၼ်း ၵူၼ်းတၢင်ႇတီႈမႃးဝၢင်းၶၢႆၸွမ်းသဵၼ်ႈတၢင်း ပိူၼ်ႈႁွင်ႉၵၢတ်ႇၵၢင်ၶိုၼ်း။ ၵဵင်းတုင်ႁဝ်းၵေႃႈ လူဝ်ႇႁဵတ်းၼၼ်ၼႃႇ။ ၵဵင်းတုင်ၼႆႉ ၵၢင်ဝၼ်းၵေႃႈလူဝ်ႇၶၢႆ ၵၢင်ၶိုၼ်းၵေႃႈလူဝ်ႇၶၢႆ မၼ်းတေလႆႈပဵၼ်မိူင်းသထေး။ လၵ်ႉၶၼႃႇဝၢၼ်ႈမိူင်းၵဵင်းတုင်ၼႆႉ ၶႃႈမိူဝ်းယူႇ 5 လိူၼ် ၶႃႈႁူႉပဵၼ်သထေးလႆႈ ပဵၼ်သထေးလႆႈ။ ၼႂ်းမိူင်းၵဵင်းတုင်ၼႆႉ လူဝ်ႇလႆႈႁဵတ်းႁၢင်ႈၸဝ်ႈၾႃႉႁဝ်းႁေ ႁဵတ်းႁၢင်ႈမုၼ်ၸဝ်ႈလူင်ႁေ ႁဵတ်းဝႆႉၼမ်ၼမ်ၼႃႇ။ တီႈၼႂ်းမိူင်းထႆးၼႆႉ ပိူၼ်ႈႁဵတ်းႁၢင်ႈၸဝ်ႈၶူးဝႃးသီဝိၸႆးၼႃႇ။ ပိူၼ်ႈႁဵတ်းႁၢင်ႈၸဝ်ႈၶူးဝႃးသီဝိၸႆး ႁဵတ်းသူယႂ်ႇယႂ်ႇ ပိူၼ်ႈႁဵတ်းဝႆႉၼမ်ၼႃႇ ၼႃႇ။ ၵႂႃႇတၢင်းလႂ်ၵေႃႈ မီးၵူႈတီႈ။ ၵဵင်းတုင်ၵေႃႈ လူဝ်ႇႁဵတ်းႁၢင်ႈၸဝ်ႈသြႃႇႁဝ်း ဢၼ်ၸဝ်ႈသြႃႇၽုင်းတၶူဝ်းယႂ်ႇၼၼ်ႉၵႃႈ ပႃးလႂ်ၵေႃႈလႆႈ။ သူၸဝ်ႈယူႇၵဵင်းတုင် ၶႅၼ်းႁူႉလီဢႃႈၼႃႇ ႁဵတ်းႁၢင်ႈၸဝ်ႈသြႃႇ။ ပေႃးဝႃႈ ပေႃးၽြႃးပဵၼ်ၸဝ်ႈၼႆႉ ၵႂႃႇၼိပ်ႉပၢၼ်ႇယဝ်ႉၼႆ တူဝ်တႅၼ်းၽြႃးပဵၼ်ၸဝ်ႈၼႆႉ မၼ်းပဵၼ်ရႁၢၼ်းဢႃႈ ၼႃႇ ပဵၼ်ရႁၢၼ်းၶႃႈ။ ရႁၢၼ်းၸဝ်ႈၼႆႉ ပဵၼ်တူဝ်တႅၼ်းၽြႃးပဵၼ်ၸဝ်ႈ။ ပေႃးႁဝ်းႁဵတ်းႁၢင်ႈၸဝ်ႈ ၸဝ်ႈသြႃႇၵဵင်းတုင် ဢၼ်ပႃးလႂ်ပဵၼ်ၸဝ်ႈ ဢၼ်ၸွမ်းဝိၼႄးလီ ၵျၢင်ႉလီၵမ်လီ မီးဢူမီးၽုင်းၼႃႇ ပဵၼ်ၸဝ်ႈၼၼ်ႉၼႃႇ ႁဝ်းႁဵတ်းႁဵတ်းၸဝ်ႈ ႁဵတ်းယႂ်ႇယႂ်ႇ ႁဵတ်းဝႆႉသုင်သုင်ၼႃႇ။ ၵႃႈတီႈတူၼ်ႈမႆႉလူင်ၼၼ်ႉၼႃႇ ၵူၼ်းၼႆႉ ပေႃးၵႂႃႇၶိုၼ်ႈမိူဝ်းၵႂႃႇၼႆႉ မိူဝ်းႁွတ်ႈတီႈတူၼ်ႈမႆႉလူင်ၼႆႉ ဢမ်ႇၸၢင်ႈဝႆႈသင်ၶႃႈလူး၊ မိူဝ်းတူၺ်းတူၼ်ႈမႆႉလူင် ႁႂ်ႈလူင်းမႃးၶိုၼ်းၼႆႉ လူဝ်ႇႁဵတ်းႁၢင်ႈမုၼ်ၸဝ်ႈႁဝ်းဝႆႉ။ မုၼ်ၸဝ်ႈၼႂ်းၵဵင်းတုင်ၼႃႇ ၵူၼ်းၸႃႇတိၵဵင်းတုင် မုၼ်ၸဝ်ႈလူင်ၵဵင်းတုင်ၶိုၼ်းၼႃႇ ႁဵတ်းဝႆႉၼိူဝ်လွႆၼၼ်ႉၼႃႇ ႁဵတ်းမုၼ်ၸဝ်ႈလူင်ႁဝ်းဝႆႉ ဝၢၼ်ႈမိူင်းႁဝ်းတေႁိူဝ်ႈႁိူင်းၼႃႇ။ မုၼ်ၸဝ်ႈၼႆႉ ၵႂၢမ်းမၢၼ်ႈပိူၼ်ႈဝႃႈ ၽုန်းၵျီး ဝႃႈၼႃႇ။ ပေႃးပိၼ်ႇၵႂၢမ်းတႆးႁဝ်းၼႆႉ ၽူႈမီးဢူႈမုၼ်ယႂ်ႇၼႆၶႃႈၼၼ်ႉ ၽုန်းၵျီးၼၼ်ႉၼႃႇ။ ႁဝ်းလူဝ်ႇႁဵတ်း မုၼ်ၸဝ်ႈႁဝ်း ႁႄႉပႃးပႃး ဢၼ်ႁဝ်းယုမ်ႇယမ်ၼၼ်ႉ ဝႆႉၼိူဝ်လွႆသုင်သုင် ႁႂ်ႈဝၢႆႇၼႃႈလူင်းမႃးၼႂ်းမိူင်းႁဝ်း ဝၢႆႇၼႃႈလူင်းၼႂ်းဝဵင်းၼႂ်းၵၢတ်ႇ ၵၢတ်ႇႁဝ်းတေၵိုၼ်း မိူင်းႁဝ်းတေၵိုၼ်း။ ဝၢႆးႁႄႉၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇယဝ်ႉ တူဝ်တႅၼ်းၽြႃးပဵၼ်ၸဝ်ႈၵေႃႈ ၶိုဝ်းရႁၢၼ်းၸဝ်ႈၼႆႉလႄႈ သင်ႇၶႃႇၸဝ်ႈၼႆႉလႄႈၼႃႇ။ တႆးႁဝ်းၵေႃႈ ဝၢႆးသေၶုၼ်ႁေႃၶမ်းႁဝ်း ၸဝ်ႈသိူဝ်ၶၢၼ်ႇၾႃႉ ၼွၼ်းၽေးယဝ်ႉၼႆႉ လိူဝ်သေဝႃႈ ၵႂႃႇပိုင်ႈရႁၢၼ်းၸဝ်ႈၵေႃႈ ဢမ်ႇၸၢင်ႈပိုင်ႈၽႂ်၊ မီးရႁၢၼ်းၸဝ်ႈၵေႃႈ ပဵၼ်တီႈပိုင်ႈ ၸိူင်ႉၼၼ်ၶႃႈ။ ပေႃႈသြႃႇယူႇတီႈၵဵင်းမႆႇ ထွမ်ႇယူႇၶႃႈ၊ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၶႃႈ လူဝ်ႇႁဵတ်းဝႆႉဢႃႈ။ ပေႃးမိူင်းႁဝ်းမီးၸဝ်ႈၾႃႉ ႁဝ်းၵေႃႈလူဝ်ႇႁဵတ်းၸဝ်ႈၾႃႉတမ်းဝႆႉၼႃႇ၊ ႁဵတ်းဝႆႉၸွင်ႇႁၢင်ႈၸဝ်ႈၾႃႉတမ်းဝႆႉ။ ဢမ်ႇမိူၼ်ၵေႃႈဢမ်ႇပဵၼ်သင်၊ ႁဵတ်းႁၢင်ႈၵူၼ်းၸၢႆး ယႂ်ႇယႂ်ႇသုင်သုင်ႁေ ယိပ်းႁွၵ်ႇဝႆႉၵေႃႈလႆႈ၊ ယိပ်းလႅဝ်းဝႆႉၵေႃႈလႆႈၼႃႇ။ လုၵ်ႈလၢင်းလုၵ်ႈလၢၼ် တေလႆႈမီးဢူႈမီးၽုင်း၊ ၵၢၼ်ႁဵၼ်းၵေႃႈလီ ၵၢၼ်ငၢၼ်းၵေႃႈလီ၊ ပႃႇရမီႇၵေႃႈၶိုၼ်ႈ၊ ပႃႇရမီႇၶိုၼ်ႈ ဢမ်းၼၢတ်ႈၶိုၼ်ႈၼႃႇ။ ၵူၼ်းၼႆႉ ပေႃးၶႂ်ႈမီးပႃႇရမီႇ ပေႃးၶႂ်ႈမီးဢမ်းၼၢတ်ႈ ႁဝ်းလူဝ်ႇလႆႈႁူႉၵုင်ႇၵျေးၸူး ၶူးပႃးဢႃႇၸၢၼ်။ ဢၼ်ၵူၼ်းဢၼ်ႁဵတ်းမႃးဢွၼ်တၢင်းႁဝ်းၼႆႉ ပိူၼ်ႈႁွင်ႉဝႃႈ ၶူးပႃးဢႃႇၸၢၼ်ၼႃႇ။ ဢၼ်ၵူၼ်းဢၼ်တႄႇမႃး ပဵၼ်ငဝ်ႈပဵၼ်ၵဝ်ႉႁဝ်းၼႆႉ ပဵၼ်ၵဝ်ႉပဵၼ်ၵၼ်းႁဝ်းၼႆႉ ပိူၼ်ႈႁွင်ႉဝႃႈ ၶူးပႃးဢႃႇၸၢၼ်ၼႃႇ။ မိူၼ်ၼင်ႇၸဝ်ႈသိူဝ်ၶၢၼ်ႇၾႃႉၼႆႉၵေႃႈ ႁွင်ႉဝႃႈပဵၼ်ၶူးၼႆၵေႃႈလႆႈၼႃႇ။ ပေႃးဝႃႈၵႂၢမ်းၶႄႇၼႆႉ ပေႃးဢၼ်ယႂ်ႇလိူဝ်ပိူၼ်ႈၼႆႉ ၶဝ်ႁွင်ႉသဵဝ်ႈသဵၼ်ႈၼႃႇ။ သဵဝ်ႈသဵၼ်ႈၼႆႉ မၼ်းပွင်ႇဝႃႈ သြႃႇၼႆၼၼ်ႉၼႃႇ၊ သြႃႇႁဝ်းၼႆၼၼ်ႉၼႃႇ၊ ၶူးႁဝ်းၼႆၼၼ်ႉၼႃႇ ၼႃႇ။ ပွင်ႇယႂ်ႇလိူဝ်ပိူၼ်ႈမူတ်းၼႆ ၶဝ်ႁွင်ႉၸိူင်ႉၼၼ်။ ၵေႃႉဢၼ်တီႈမီးၼမ်ႉၵတ်ႉ မေႃမီးပႃႇရမီႇ မီးဢမ်းၼၢတ်ႈတဵမ်ထူၼ်ႈၼႆႉ ၶဝ်ႁွင်ႉသဵဝ်ႈသဵၼ်ႈ ၵႂၢမ်းၶႄႇၼႃႇ။ ၵေႃႈပွင်ႇဝႃႈ သြႃႇၼႆၼၼ်ႉၼႃႇ။ ပေႃးတႆးႁဝ်းၵေႃႈဝႃႈ သြႃႇႁဝ်း ႁဝ်းၵေႃႈလူဝ်ႇႁဵတ်းဝႆႉၼႃႇ။ ႁႂ်ႈမိူင်းၵဵင်းတုင်ႁဝ်းပဵၼ်သထေးၼႃႇ။ ၶႃႈမိူဝ်းယူႇ 5 လိူၼ် ၶႃႈၵေႃႈႁူႉဝႃႈ ၵဵင်းတုင်ပဵၼ်ၸိူင်ႉႁိုဝ်။ ဢမ်ႇၸႂ်ႈဝႃႈၵဵင်းတုင်ၵူၺ်း၊ တီႈၵူႈမိူင်းၵူႈမိူင်းလူဝ်ႇႁဵတ်းၶႃႈ။ တီႈမိူင်းႁဝ်းတႄႉ ႁဵတ်းယဝ်ႉၼႃႇ၊ လၢႆးၶႃႈတႄႉ ႁၼ်ၸဝ်ႈၾႃႉႁဝ်း ၸုၵ်းဝႆႉၼႃႇ။ ပေႃးမိူဝ်ႈလႄႇလၢႆးၶႃႈတႄႉ ႁၼ်ၸဝ်ႈၾႃႉႁဝ်းၼႃႇ။ ပေႃးၵႂႃႇမွၵ်ႇမႆႇ ၸဝ်ႈၾႃႉမွၵ်ႇမႆႇၵေႃႈ လူဝ်ႇၸုၵ်းဝႆႉ၊ ပေႃးၵႂႃႇမိူင်းၼၢႆး ၸဝ်ႈၾႃႉမိူင်းၼၢႆးၵေႃႈ လူဝ်ႇၸုၵ်းဝႆႉၼႃႇ။ မိူင်းပွၼ်တႄႉမီးဢႃႉ၊ ပေႃးၵႂႃႇမိူင်းပွၼ် ၸဝ်ႈၾႃႉမိူင်းပွၼ်ၵေႃႈ လူဝ်ႇၸုၵ်းဝႆႉၼႃႇ။ တီႈမိူင်းလႂ်မီးၸဝ်ႈၾႃႉ ႁဝ်းၵေႃႈလူဝ်ႇႁဵတ်းဝႆႉၼႃႇ၊ ႁဵတ်းၸုၵ်းဝႆႉ။ ၶဝ်ၸဝ်ႈယူႇမိူင်းၼိပ်ႉပၢၼ်ႇ ၶဝ်ၵေႃႈမႃးတူၺ်းလုၵ်ႈလၢင်းလုၵ်ႈလၢၼ်ၶဝ်တႃႇသေႇဢေႃႈ။ ပေႃးႁဝ်းၶႃႈမႃးယူႇမိူင်းထႆးၼႆႉ ႁဝ်းၶႃႈလႆႈႁူႉဝႃႈ ဢၼ်ပိူၼ်ႈႁွင်ႉဝႃႈ သုၼ်ဝိၸႆးၼႆႉ သုၼ်ဝိၸႆး ၽၢႆႇၶႂၢမ်းသိူဝ်ႈၼႆႉ ၽၢႆႇဢၼ်တီႈမီးတၢင်းယုမ်ႇ ၸိူင်ႉၼႆၼႆႉၼႃႇ မီးတၢင်းယုမ်ႇဝႃႈ ဝိၺ်ႇၺၢၼ်ႇဢၼ်ဝႃႈ ၸွင်ႇမီးတႄႉ၊ ဝိၺိၺ်ႇၼႃႇ ၵႂၢမ်းတႆးႁဝ်းဝႃႈ ဝိၺိၺ်ႇ ဝိၺိၺ်ႇၶႂၼ်ငဝ်းဢၼ်ဝႃႈၼၼ်ႉ ၸွင်ႇမီးတႄႉၼႃႇ၊ မီးတႄႉၶႃႈ မီးတႄႉၶႃႈ။ ၶဝ်ယင်းမႃးၸႂ်းႁဝ်းၼႃႇ၊ မႃးၸႂ်းတႃႇသေႇဢႃႉ။ ၸဝ်ႈၾႃႉၵဵင်းတုင်ဢၼ်တၢႆၵႂႃႇၼၼ်ႉ မႃးၵူႈပႃးၶႃႈ။ ၶဝ်မႃးဝၼ်းသိၼ်ၶႃႈ၊ မႃးဝၼ်းသိၼ်။ ပေႃးဝၼ်းလိူၼ်လပ်းၼႆႉ ၶဝ်မႃးထိုင်ၵဵင်းတုင်ဢႃႉ။ ဝၼ်းလိူၼ်လပ်းႁေ ဝၼ်းလိူၼ်မူၼ်းႁေၼႆႉ ၶဝ်ယူႇတီႈၵဵင်းတုင်ၼႃႇ။ ပေႃးၶိုၼ်းလိူၼ်မႂ်ႇၶမ်ႈၼႆ ၶဝ်ၸင်ႇၶိုၼ်းမိူဝ်းၼိပ်ႉပၢၼ်ႇ။ ၶဝ်ႁဵတ်းၼၼ်တႃႇသေႇၶႃႈၼႃႇ။ မိူၼ်ၵၼ်မူတ်းဢႃႉ။ ၽီဝိၺိၺ်ႇ ဢၼ်ပဵၼ်ပၼ်ႇၽပရုတ်ႉၼႆႉ ပေႃးႁၼ်ဝႃႈ ဢၼ်ပဵၼ်ၶိူဝ်းယႂ်ႇၶိူဝ်းလူင် ၶိူဝ်းၸဝ်ႈၶိူဝ်းၶုၼ် ၶႆႇသႅင်ၽၼ်းၶမ်း ၶႆႇသႅင်ၽၼ်းၶမ်းငိုၼ်း ၸဝ်ႈၶိူဝ်းၶုၼ် ဢၼ်ဝႃႈၼၼ်ႉ ၵူၼ်းမီးပႃႇရမီႇ ၵူၼ်းမီးဢမ်းၼၢတ်ႈ ၵူၼ်းမီးၽုင်းတၼ်းၶူဝ်းၶႃႈ ၸိူဝ်းၼႆႉ ၶဝ်ၸဝ်ႈမႃးပဵၼ်ၵူၼ်းႁေၵေႃႈ ပေႃးဝႃႈၶဝ်ၸဝ်ႈသဵင်ႈဢႃႇယုၼႆ ၶဝ်ၶိုၼ်းမိူဝ်းယူႇမိူင်းၼိၵ်ႈပၢၼ်ႇၶိုၼ်း။ မိူဝ်ႈၶဝ်ပႆႇမႃးမိူင်းၵူၼ်း ၶဝ်ၵေႃႈယူႇတီႈမိူင်းၼိၵ်ႈပၢၼ်ႇၼၼ်ႉၼႃႇ ၼႃႇ။ ၶဝ်လုၵ်ႉမိူင်းၽီ မိူင်းၶုၼ်သိၵျႃးႁေမႃးၶႃႈ။ ၸင်ႇဝႃႈၶဝ်မႃးပဵၼ်ၸဝ်ႈၽႃႉၸဝ်ႈမင်း ၸင်ႇဝႃႈၶဝ်မႃးပဵၼ်ၸဝ်ႈႁေႃၶမ်းၼႃႇ။ ၵူၼ်းဢၼ်မႃးၵိူတ်ႇပဵၼ်ၸဝ်ႈႁေႃၶမ်းဝႃႈ မႃးၵိူတ်ႇပဵၼ်ၸဝ်ႈၽႃႉဝႃႈ ၸိူဝ်းၼႆႉ ဝိၺၢၼ်ႇၶဝ်ဢမ်ႇၸႂ်ႈလုၵ်ႉမိူင်းၵူၼ်းမႃး၊ ၶဝ်လုၵ်ႉမိူင်းၽီမႃး မိူင်းၶုၼ်သိၵျႃးပုၼ်ႉၼႃႇ ၼႃႇ။ တႄႇဝႃႈၶဝ်ပဵၼ်ဢၼ်ထွတ်ႈဢၼ်မျၢတ်ႈ ႁဝ်းၶႃႈလူဝ်ႇလႆႈႁဵတ်းဝႆႉၶႃႈ ၼႃႇ လူဝ်ႇႁဵတ်းဝႆႉ။ ၸဝ်ႈၽႃႉၵဵင်းတုင်ၼႆႉ လူဝ်ႇႁဵတ်း ႁဵတ်းတီႈလွႆလႂ်ၵေႃႈလႆႈ ႁဵတ်းသုင်သုင် ဢၼ်တီႈသုင်သုင် မုင်ႈၸႅင်ႈႁၼ်ၵႆၼၼ်ႉၼႃႇ ၼႃႇ ၵုင်းၼၼ်ႉၼႃႇ ပဵၼ်ၵုင်းဢၼ်လီလိူဝ်ပိူၼ်ႈ။ ပေႃးၵႂၢမ်းၶႄႇၼႆႉ ပိူၼ်ႈဝႃႈ ႁူင်ၸုၺ်ႉၼႃႇ။ ႁူင်ၸုၺ်ႉၼႆႉ တူၺ်းထမ်းလေးမၼ်းတီႈၶႅမ်ႉၶႅမ်ႉ ယူႇတီႈၼိူဝ်ၵုင်း ယဝ်ႉၵေႃႈ မုင်ႈၵႂႃႇတၢင်းၼႃႈ ႁႂ်ႈႁၼ်ၵႆၵႆ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ထမ်းလေးလီၼႆဝႃႈ။ ပေႃးၵႂၢမ်းတႆးႁဝ်းဝႃႈ သင်ႇတေႃႇ တီႈလႂ်သင်ႇထုၵ်ႇသင်ႇတေႃႇ ႁဵတ်းတီႈၼၼ်ႈ။ ဢၼ်တီႈလႂ်မီးၵုင်းသုင်သုင် လွႆသုင်သုင် မုင်ႈၵႂႃႇတၢင်းၼႃႈယဝ်ႉ ႁၼ်ၵႆၵႆ ဢၼ်ၼၼ်ႉပိူၼ်ႈႁွင်ႉဝႃႈ တီႈသင်ႇတေႃႇ သင်ႇတေႃႇသင်ႇထုၵ်ႇလိူဝ်ပိူၼ်ႈၼႃႇၶႃႈ။ 094573637 ထၢမ်မႂ်ႇၶႃႈ။ 0633968706 ထၢမ်မႂ်ႇၶႃႈ။ 082458515 ၶႅမ်ႉဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ 080455 ၵႂႃႇယဝ်ႉၶႃႈ ဢၢၼ်ႇတၼ်း။ ၶိူင်ႈပေႃႈသြႃႇၼႆႉ ပေႃးပေႃႈသြႃႇၶႂ်ႈဢၢၼ်ႇၶိုၼ်းၼႆ ပေႃးၵႂႃႇတိူဝ်ႉသႂ်ႇႁႂ်ႈၼႆသမ်ႉ ဢမ်ႇၸၢင်ႈဢၢၼ်ႇဢေႃႈၶႃႈ ၼႃႇ ဢမ်ႇၸၢင်ႈဢၢၼ်ႇဢေႃႈ။ မိူဝ်ႈၵၢင်ဝၼ်းၼႆႉ ၵူၼ်းတိုၵ်ႉတူၺ်းမီးပၢၵ်ႇပၢႆဢႃႉ ၵူၼ်းမႃးတူၺ်း။ ၽိူဝ်ႇလုင်းသြႃႇသမ်ႉ ဢဝ်မိုဝ်းၵႂႃႇတီႉႁႂ်ႈၼႆၼႃႇ ဢလူဝ်း မၼ်းလႅၼ်ႈ ပုပ်ႉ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  ၼၼ်ႉၼႃႇ ၶိုၼ်ႈလူင်း ၶိုၼ်ႈလူင်းႁႂ်ႈၼႃႇ ဢမ်ႇၸၢင်ႈဢၢၼ်ႇဢိတ်းဢႃႉ။ ဢၼ်ၼႆႉပဵၼ်ၼူတ်ႉ 9 ၶႃႈ လုင်းသြႃႇထၢႆႇထွတ်ႈသူတ်းၼႆႉ ပဵၼ်ၶိူင်ႈၼူတ်ႉ 9။ 0944553995 ဢူဝ်း ၶႅမ်ႉထူၼ်ႈ။ ဢၼ်ၼႆႉပဵၼ်သထေးဢၼ်ၼႆႉတႄႉ ပဵၼ်သထေးဢႃႉ ၸိုဝ်ႈဝႃႈ တူဝ်ႇၼူဝ်ႇၼတႆး ၼႆဝႃႈ။ 0804554425 ၵၼ်ႇတေႃးၶႃႈၼႃႇ၊ ပေႃးဢၢၼ်ႇၽိတ်းၵေႃႈ ၵၼ်ႇတေႃးၼႃႇ၊ မၼ်းပဵၼ်လိၵ်ႈဢင်းၵိတ်ႉတူၺ်း ဢၢၼ်ႇဝႃႈႁိုဝ်ၵေႃႈလႆႈၼႃႇ ၼႃႇ။ ၵျႃႇပၢၼ်ႇ ၵႂၢမ်းႁဝ်းဝႃႈ ၵျႃႇပၢၼ်ႇ၊ ၵႂၢမ်းမၢၼ်ႈဝႃႈ ၵျႃႇပႅၼ်ႇ၊ ၵူၼ်းထႆးဝႃႈ ယီႇပုၼ်ႇ ၼႆၼႃႇ။ ၽႂ်ၶႂ်ႈဢၢၼ်ႇၸိူင်ႉဢၼ်ၼႃႇ ၸိုဝ်ႈဢင်းၵိတ်ႉၼႆႉ ဢၢၼ်ႇဢွၵ်ႇၶၢင်ႈၽႂ်မၼ်းၼႃႇၼေႃႈ။ ပိူၼ်ႈဝႃႈ တူဝ်ႇယူဝ်ႇတႃႇ၊ ၵူၼ်းထႆးဝႃႈ ထူဝ်ႇယူဝ်ႇထႃႇ ၼႆၼေႃႈ။ ပေႃးတႄႉဝႃႈ တူဝ်ႇယူဝ်ႇတႃႇ ၼႆႁႃႉ။ ယူႇၵဵင်းမႆႇ ထွမ်ႇယူႇၶႃႈ ယိၼ်းၸူမ်းၶႃႈ။ 0660032192 ႁႃမႂ်ႇၶႃႈ။ 0950897459။ ဢလူဝ်း ၶႅမ်ႉၸႃႉၵူၺ်းၼႃႇ သုၼ်မီးၼႂ်းၵၢင် ႁႃမႂ်ႇၶႃႈ။ ဢဝ်သုၼ်မီးတူဝ်လဵဝ် 0804554425 ၼႆႉ ၶႅမ်ႉဢေႃႈၶႃႈၼႃႇ ၶႅမ်ႉဢေႃႈၶႃႈ။ ၵႃႈၼၼ်ႉၵွင် ပေႇတႄႉ သြႃႇ ၸႅမ်ႇမႃႇပႃႇၸေႇ ၶျၢမ်းတႃႇပႃႇၸေႇ မိူၼ်ၵၼ်ၶႃႈ။ သူၸဝ်ႈၵေႃႈ ၸႅမ်ႇမႃႇပႃႇၸေႇ ၶျၢမ်းတႃႇပႃႇၸေႇ ပေႇယၢၼ်ႇၸိၼ်ပႃႇၸေႇ ဢတႅတ်ႉသေႇပႃႇၸေႇ ၼႃႇ ပၼ်ထႅင်ႈ သုင်ထႅင်ႈ ၼမ်ၼမ်ႁႂ်ႈၵၼ် ၸႅမ်ႇမႃႇ ၶျၢမ်းတႃႇပႃႇၸေႇ ၼႃႇ ၵႂၢမ်းမၢၼ်ႈၼႆႉ ၶႅမ်ႉၼႃႇ လူႇယႃႇသၼ်ႇတ ပိဝပႃႇၸေႇ ၵႂၢမ်းမၢၼ်ႈၼႆႉ ၶဝ်မေႃၼႃႇ ၼႃႇ။ ၶဝ်မေႃလၢတ်ႈ ၵႂၢမ်းၶဝ်ၵေႃႈၶႅမ်ႉ ၵွပ်ႈပိူဝ်ႈၶဝ်ၶိုၼ်ႈယႂ်ႇဢႃႉ။ ၵႂၢမ်းႁဝ်းၼႆႉ ၵူၼ်းၸႂ်ႉဢင်းၵိတ်ႉ ဝေႃးႁႃႇရႁဝ်းၼႆႉ လႆႈဝူၼ်ႉႁႂ်ႈလၢတ်ႈဢႃႉ မၢင်ၶေႃႈၼႆႉ ၼႃႇ။ ဝေႃးႁႃႇရႁဝ်းၼႆႉ လႆႈဝူၼ်ႉႁႂ်ႈလၢတ်ႈ လႆႈ ပေႃးဢမ်ႇဝူၼ်ႉၼႆ ပေႃးၵိုင်ႉၵၢင်ႉလၢတ်ႈၵေႃႈ မၼ်းမၢင် ၸဵၼ်ႇၸႃႇလႆႈ မၢင်ၶေႃႈၼႆႉ။ 09677204636 ၼႃႇ ႁႃမႂ်ႇၶႃႈ။ 09475 4564 ဢူဝ်ႈ ၼႆႉၶႅမ်ႉၵႄႈ ဢၼ်ၼႆႉလီတႄႉတႄႉၼႆၸဝ်ႈ ယိၼ်းလီတူၺ်း။ 0947592966 ဢေႃႈ ဢၼ်ၼႆႉၵေႃႈလီဢႃႈ လီတႄႉတႄႉ။ 0635194533 ဢၼ်ၼႆႉၵေႃႈလႆႈဢႃႈ ၸႂ်ႉလႆႈဢႃႈ ၼႃႈ။ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ၶႅမ်ႉလႅပ်ႈဢႃႈၶႃႈၼေႃႈ ၶၢဝ်းယၢမ်းၵေႃႈၶႅမ်ႉ။ 0998132499 ႁႃမႂ်ႇၶႃႈ။ 0657742984။ ၵူၼ်းမီး 84 ၼႆႉ ၵႂႃႇထူဝ်းထီႇလႆႈ ၵႂႃႇထူဝ်းထီႇၼႃႈ ၵူၼ်းမီး 84 ၼႆႉၼႃႈ 784 ၼႆႉၼႃႈ ၵႂႃႇထူဝ်းၼႃႈ 505 784 789 ၼႆႉ ၸၢမ်းတူၺ်းလႄႈ တူဝ် 2 ဝၢတ်ႇ 2 ဝၢတ်ႇ။ 094441256 ဢၼ်ၼႆႉ ႁႃမႂ်ႇၶႃႈ။ 0812862566 ႁႃမႂ်ႇၶႃႈ။ 094537396637 ႁႃမႂ်ႇၶႃႈ။ 09677204 ႁႃမႂ်ႇၶႃႈ။ 0626397502 ႁႃမႂ်ႇၶႃႈ။ 0977795979 ဢူဝ်ႈ ၶႅမ်ႉတႄႉတႄႉၶႃႈ။ ဢၼ်ၼႆႉ ၶႅမ်ႉတႄႉတႄႉၼႃႈ။ ဢၼ်ၼႆႉ တွင်းၸဵတ်း ဢၼ်ၼႆႉ ၶႅမ်ႉၼႃႈ လီတႄႉတႄႉဝႃႈ။ ဢေႃႈ ၸဝ်ႈလဵဝ်ၵၼ် တင်းမိူဝ်ႈၵႆႈၼႃႈ။ ၶႅမ်ႉဢဝ်ၼႆႉ ၶႅမ်ႉဢဝ် 0977795979 ၶႅမ်ႉဢဝ် ၶႅမ်ႉဢဝ် ၶႅမ်ႉဢဝ်။ ၸဝ်ႈၶွင်ႁူင်းၽိမ်း ၸဝ်ႈၶွင်ႁူင်းၽိမ်းလူင် တီႈၵဵင်းမႆႇၼႆႉ မၢႆၽူင်းပဵၼ်ဢၼ်ၼႆႉၶႃႈ 09 ၵေႃႈ 777777 7 ဢွင်ႇၵႂႃႇလႄႈ 77 ႁေၵေႃႈ 77 ႁေ ပၢႆပဵၼ် 82 ၼႃႈ။ ၸဝ်ႈၶွင်ႁူင်းၽိမ်း တီႈပေႃႈသြႃႇၵႂႃႇပေႃႉလိၵ်ႈၼႆႉ ပေႃႈသြႃႇၵႂႃႇပေႃႉပီၵၢႆၼႆႉ သဵင်ႈ 190,000 ၼႃႈ ၸၢႆႇပၼ်မၼ်းၼႃႈ 190,000 ၵႂႃႇပေႃႉလိၵ်ႈ လိၵ်ႈၵူႈမဵဝ်းမဵဝ်း ၵႂႃႇပေႃႉတီႈၸဝ်ႈၶွင်ႁူင်းၽိမ်းလူင်ၼႆႉ မၢႆၽူင်းမိူၼ်ၼႆႉ 09 ၵေႃႈ 7777 လႄႈၵေႃႈ 782 ဢႃႈ မီး 9 တူဝ်ႁေ သမ်ႉ 82 ၼႆႉ ဢၼ်တီႈဢမ်ႇၸႂ်ႈ 7 ၼႆႉ ၼႂ်းၵၢင်ၼႆႉပဵၼ် 7 မူတ်းၶႃႈ။ ႁဝ်းၵေႃႈထၢမ်ဝႃႈ ဢၼ်မၢႆၽူင်းၼႆႉ သူၸဝ်ႈၸႂ်ႉမႃးလၢႆပီယဝ်ႉၼႆ မၼ်းဝႃႈ တင်ႈတႄႇပေႃႇမႂ်ႇဢႃႈၼႆဝႃႈ ၸမ် 30 ပီယဝ်ႉၼႆဝႃႈၼႃႈ ၸမ် 30 ဝႃႈၸႂ်ႈ။ ဢလူဝ်း သထေးလူင်ၶႃႈ ၵူၼ်းငၢၼ်းၼႆႉ မုင်ႈၵၢင်ၼႂ် ပဵၼ်ၵူၼ်းငၢၼ်းၵႂႃႇသင်ဢႃႈ ႁူင်းငၢၼ်းယႂ်ႇၼႃႇ ပိူၼ်ႈႁွင်ႉ ၸဝ်ႈၶွင်လူင်းၽိမ်း ပၵၢမ်ႇတႆးၼႆႉ ပိူၼ်ႈဝႃႈႁိုဝ် ဢၼ်တိုၵ်းပေႃႉလိၵ်ႈၼႃႇ ၸဝ်ႈၶွင်တိုၵ်းပေႃႉလိၵ်ႈၼၼ်ႉၼႃႇ ၵႂၢမ်းတႆးႁဝ်းၵေႃႈၼႃႇ။ ထႆးၼႆႉပိူၼ်ႈဝႃႈလူင်းၽိမ်း တႄႇဝႃႈ ၵႂၢမ်းတႆးၼႆႉဝႃႈတိုၵ်းပေႃႉလိၵ်ႈၼေႃႈ။ မိူၼ်ၸိူင်ႉပိူၼ်ႈဝႃႈ တိုၵ်းပေႃႉလိၵ်ႈ မွၵ်ႇသွႆးသႅင်ယၢၼ်ႇၵုင်ႇဝႃႈ တိုၵ်းပေႃႉလိၵ်ႈတႆးလႅင်းသီႇပေႃႉ တိုၵ်းပေႃႉလိၵ်ႈတွင်ႇၵျီး ၸိူဝ်းၼၼ်ႉၼႃႇ။ ၼၼ်ႉ တိုၵ်းပေႃႉလိၵ်ႈ တီႈပိူၼ်ႈၵႂႃႇဢဝ်ပပ်ႉၵႂႃႇပေႃႉၼၼ်ႉၼႃႇ။ တူဝ်ၼပ်ႉမၢႆၽူင်းမိူၼ်ၵၼ် ၵေႃႉမိူဝ်ႈၵႆႈၼႆႉ တႄႇဝႃႈ ၵေႃႉမိူဝ်ႈၵႆႈ ယင်းမီး 95 ၵၼ်ၼႃႇ။ ဢၼ်သထေးလူင်တီႈၼႆႈၼႆႉ မၼ်းပဵၼ် 09 ယဝ်ႉၵေႃႈ 777777 ပၢႆသမ်ႉပဵၼ် 82 ၵၼ်ၼၼ်ႉၼႃႇ။ ဢလူဝ်း ပိူၼ်ႈပဵၼ်သထေးလူင်ၼႃႇ။ သထေးၼႆႉ သိုဝ်ႉလႆႈဢေႃႈ၊ ၵႃႈၵေႃႈ သိုဝ်ႉလႆႈဢေႃႈ သထေးၼႆႉ။ ဝိူဝ်းၸိူင်ႉၼႆၼႆႉ ၵႃႈၼႃႇၶႃႈၼႃႇ။ ၵူၼ်းတၢၼ်ႇတၢၼ်ႇယႂ်ႇယႂ်ႇၼႆႉ ၵႂႃႇထၢမ်ၵႃႈၼႆႉ ပၢႆႈၵမ်းလဵဝ်။ မီးၵူၼ်းမၢင်ၵေႃႉထၢမ် မၢႆၸၢၵ်ႈလၢတ်ႈၼႆႉ 100,000 ၵေႃႈမီးႁႃႉ လုင်းသြႃႇၼႆ။ လုင်းသြႃႇၵေႃႈဝႃႈ မီးၶႃႈဢေႃႈ 150,000 ၵေႃႈမီးဢေႃႈၼႆ။ ယင်းပႆႇၵႃႈၵွၼ်ႇဢေႃႈ 150,000၊ 500,000 ၵေႃႈယင်းမီးၵွၼ်ႇဢေႃႈ ဝႃႈၼႆၶဝ်။ မၢႆၸၢၵ်ႈလၢတ်ႈၼႆႉ ၵႃႈဢေႃႈၼႆ။ ၶွပ်ႈၸႂ်ယႂ်ႇၼမ်ၶႃႈ ပေႃႈသြႃႇ။ ဢေႃႈ ၸႂ်ႈ ၸူမ်းဢေႃႈၶႃႈ မီးမၢႆၽူင်းလီၼႃႇ သူၸဝ်ႈၸႂ်ႉၵႂႃႇလႃႈၼႃႇ။ မၢႆၽူင်းဢၼ်ၸိူင်ႉမိူၼ်ၸိူင်ႉသူၸဝ်ႈၼႆႉ ၼႆႉ ၸဝ်ႈၶွင်ႁူင်းၽိမ်းယႂ်ႇလူင် တီႈမိူင်းၵဵင်းမႆႇၼႆႉ လုင်းသြႃႇၵႂႃႇပေႃႉလိၵ်ႈၼႃႇ ပေႃႉလိၵ်ႈႁေ ၶဝ်သမ်ႉႁဵတ်းဝႆႉၼႂ်းတီႈဝႂ်တိုတ်းငိုၼ်းၼၼ်ႉၼႃႇ။ ႁဝ်းထၢမ်ၶဝ်ဝႃႈ ၸႂ်ႉမႃးလၢႆပီဢႃႈ။ ဢူဝ်း 20 ပီပၢႆဢႃႈ ဝႃႈၸိူင်ႉၼၼ်။ တေလႆႈ 30 ပီဢႃႈ ဝႃႈၼႆ။ ပိူၼ်ႈၸႂ်ႉၶႅမ်ႉၼႃႇဝႃႈ 7777 ၼႃႇ။ ၶွင်ပိူၼ်ႈႁဵတ်းၵၢၼ်တင်းဝၼ်းတင်းၶိုၼ်းၼႆႉၼေႃႈ ၵူၼ်းငၢၼ်းၵေႃႈၼမ်။ ဢၼ်ၼႆႉလီဢႃႈ 77 ၼႆႉ။ ပေႃးဢထိပ်ႉပႄႇၵေႃႈ 7 ၼႆႉ ႁဵတ်းၵၢၼ်ၵူႈမဵဝ်းၶႃႈ ဢမ်ႇလိူၵ်ႈမဵဝ်းၼႃႇ။ 7 ၼႆႉ ႁဵတ်းၵၢၼ်ၵူႈမဵဝ်းဢႃႈ။ ၵၢၼ် တင်ႈတႄႇလိၼ်ထိုင်ၾႃႉၼႆႉ ႁဵတ်းမူတ်းဢႃႈ။ ပေႃးဝႃႈ 7 ၼႆႉၼႃႇ ဢမ်ႇလိူၵ်ႈ။ ပေႃးပဵၼ် 56 65 ၼႆႉ လိူၵ်ႈႁဵတ်းၵၢၼ်ၶႅမ်ႉၵူၺ်း ၵၢၼ်ဝူၺ်ႇဢမ်ႇႁဵတ်း။ 56 65 ၼႆႉၼႃႇ ပေႃးၵူဝ်ၵေႃႈဢမ်ႇယိပ်းဢႃႈ 56 65 ၼႆႉၼႃႇ။ တႄႇပေႃးပဵၼ် 77 ၼႆႉတႄႉ ၵူဝ်ၵေႃႈယိပ်းၼႃႇ ပေႃးပဵၼ်ၵၢၼ် မဵၼ်ၵေႃႈယိပ်း ၵူဝ်ၵေႃႈယိပ်းၼႃႇ။ ၼၼ်ႉလႄႈ 77 ၼႆႉ ပဵၼ်ၼႃႇ မၼ်းလႃႈလီႈမီးၵႃႈ 7 သၢမ်တူဝ်ၼႆႉ မၼ်းလႃႈလီႈမီး။ 088-825-7124 ႁႃမႂ်ႇၶႃႈ။ 062-713-8368 ႁႃမႂ်ႇၶႃႈ။ 062-713-8368 ႁႃမႂ်ႇၶႃႈ။ 094-531-42218 ႁႃမႂ်ႇၶႃႈ။ 062-713-8368 ႁႃမႂ်ႇၶႃႈ။ 098-497-1473 ႁႃမႂ်ႇၶႃႈ။ 094-573-96637 ႁႃမႂ်ႇၶႃႈ။ ဢၼ်ပေႃႈမႄႈပီႈၼွင်ႉၶဝ် ပေႃးပဵၼ် 37 ယႃႇပေသိုဝ်ႉလေႃႇ 37 ႁေ 73 ႁေၼႆႉ။ ပေႃးသူသိုဝ်ႉႁေမႃးတူၺ်း ပေႃးသြႃႇၵေႃႈၸႂ်ႉၵႂႃႇႁႃမႂ်ႇတိၵ်းတိၵ်းဢေႃႈ။ 37 73၊ 27 72၊ 67 76၊ 18 81 ၸိူဝ်းၼႆႉ ယႃႇပေသိုဝ်ႉ။ ပေႃးသူသိုဝ်ႉမႃးၼႆႉ ပေႃးမႃးၸူးတူၺ်းၵေႃႈ ပေႃးသြႃႇဝႃႈ ၵႂႃႇႁႃမႂ်ႇၼႆ တိၵ်းတိၵ်းဢေႃႈ။ သႃႇထုၶႃႈ ပေႃးသြႃႇ။ ယွၼ်းသူးႁႂ်ႈပေႃးသြႃႇ ၶိုၼ်ႈယႂ်ႇႁိူဝ်ႈႁိူင်းသေၵမ်း။ သႃႇထု သႃႇထု သႃႇထု။ ပေႃးတေသူၼႆ ပေႃးပႃးသေ သႃႇထု သႃႇထု။ ႁႂ်ႈမၼ်းၼင်ႇပၼ်ၽွၼ်းသေၵမ်းၶႃႈ။ သႃႇထု။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းမိူၼ်ၵၼ်ၶႃႈ။ ယိၼ်းၸူမ်းတႄႉတႄႉၶႃႈ။ ပၼ်ၽွၼ်းၼႆႉ ၶႃႈၸူမ်းၼႃႇ။ ၶႃႈၸူမ်းၼႃႇ ပၼ်ၽွၼ်း။ ၶႃႈၶွပ်ႈၸႂ် တႄႉတႄႉဝႃႈဝႃႈၼႃႇ၊ ၶွပ်ႈၸႂ်ၸၢၵ်ႇၸႂ်ၶႃႈ တႄႉတႄႉ။ ၶႃႈၶႂ်ႈလႆႈၽွၼ်းၼၼ်ႉလႄႈ၊ ၶႃႈၶႂ်ႈလႆႈၵုသူဝ်ႇ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း သုၶၽၢပ်ႈၶႅင်ႁႅင်းၼႃႇ။ ပေႃးၵႂၢမ်းတႆးၵေႃႈဝႃႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးဢဵၼ်မီးႁႅင်းၼႃႇ။ ယူႇလီၵႅၼ်ႇၶႅင်ၼႆႉၼႃႇ။ ၼႃႇ ပေႃးၵႂၢမ်းထႆးဝႃႈ သုၶၽၢပ်ႈၶႅင်ႁႅင်း တူဝ်ၶိင်းႁႂ်ႈၵႅၼ်ႇၶႅင် မီးႁႅင်း။ 099-1433-4 ယင်းၵေႃႈ 47 ၼႃႇ လႆႈဢႃႈၶႃႈ ၸႂ်ႈလႄႈ ၽူင်းၼႆႉဝႃႈ ၸႂ်ႈလႄႈၶႃႈ။ သႃႇထုၶႃႈ သႃႇထုၶႃႈ။ 086-949-8863 ၼႆႉ ၸႂ်ႈလႄႈၶႃႈ ၼႆႉလီၶႃႈ။ တူဝ်ၼပ်ႉဢၼ်တီႈပိူၼ်ႈၸႂ်ႉၼႆႉ မၼ်းမီးႁူၵ်းၵူႈၵူၺ်း၊ 12၊ 13၊ 18၊ 27၊ 37၊ 67 ၼႆႉ မီးႁူၵ်းၵူႈၼႆႉ တီႈပိူၼ်ႈၸႂ်ႉ။ ယဝ်ႉၵေႃႈ တူဝ်ၼပ်ႉဢၼ်ပေႃႈသြႃႇမႃးပၼ်သူၸဝ်ႈမိူဝ်ႈၼႆႉၼႆႉ မိူင်းဢင်းၵိတ်ႉ၊ မိူင်းၶႄႇ၊ မိူင်းထႆး၊ မိူင်းႁွင်ႇၵွင်ႇ၊ မိူင်းသိင်ႇၵပူဝ်ႇ ပိူၼ်ႈၵျိူၵ်ႈထူၼ်ႈဢဝ်ၼႃႇ လၢတ်ႈၼႄသူၸဝ်ႈႁေ ဢၼ်မိူဝ်ႈၼႆႉမႃးပၼ်ၼႆႉ 697 ၼႃႇ 7 ဢမ်ႇၸႂ်ႈ 697 ၼႃႇ ယဝ်ႉၵေႃႈ 796 ၼႆႉၼႃႇ ပိူၼ်ႈၵျိူၵ်ႈထူၼ်ႈ။ မၼ်းပဵၼ်ၵူၼ်း ပေႃးၸႂ်ႉၸိူင်ႉၼႆၼႆႉ မီးပၵ်းပိူင်လီၶႃႈ။ တူဝ်ၶဝ်ၼႆႉ ပဵၼ်ၵူၼ်းမီးပၵ်းပိူင်လီ။ မၼ်းမိူၼ်ၸိူင်ႉ 17 ဢႃႉ 17 ၵေႃႈ ပဵၼ်ၵူၼ်းၵႄႇၼႃႇ ပဵၼ်ၵူၼ်းႁဵတ်းၵၢၼ်လီ။ မႂ်ႇသုင်ၶႃႈ မိူဝ်ႈလဵဝ်တီႈၵဵင်းတုင် မီးႁၢင်ႈၸဝ်ႈၽႃႉ မႃးၶၼၢၼ်းဝႆႉၶႃႈ ၼႂ်းဝဵင်း။ ဢေႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ သြႃႇၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ ဝၼ်းၼၼ်ႉ လႆႈၶၢဝ်ႇဝႃႈ ႁဵတ်းဢွၼ်ႇ တိုၵ်ႉႁဵတ်းဢွၼ်ႇယဝ်ႉၼေႃႈ။ ယိၼ်းၸူမ်းၸွမ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမိူင်းၵဵင်းတုင်ၵေႃႈ ႁႂ်ႈႁိူင်းပိူင်းသႂ် မိူၼ်ၼင်ႇမိူင်းၵဵင်းမႆႇၼႃႇ။ ၵဵင်းမႆႇ ၵဵင်းတုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းမိူၼ်ၵၼ်သေၵမ်းၶႃႈ။ ၵူၼ်းမိူင်းၵဵင်းတုင်ၵေႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းမိူၼ်ၵူၼ်းမိူင်းၵဵင်းမႆႇ။ ၵူၼ်းမိူင်းၵဵင်းမႆႇလႄႈ ၵဵင်းတုင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်ၶႃႈ။ ယွၼ်းႁႂ်ႈၸဝ်ႈထွတ်ႈၸဝ်ႈမျၢတ်ႈမိူင်းၵဵင်းမႆႇ ၸွႆႈမိူင်းၵဵင်းတုင် ႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်ၶႃႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းမိူၼ်ၵၼ်ၶႃႈ။ သႃႇထုၶႃႈ သႃႇထု။ 062-723-0254 ႁႃမႃးၶႃႈ။ တူဝ်ပေႃးလိူတ်ႇမႆႈဝႆႉ ၽုင်းတၶူဝ်းယႂ်ႇၼႆႉ ၶွပ်ႈၸႂ်ၶႃႈ။ 061-924-39964 ၼႃႇ။ လီၶႃႈ။ 096-911-6899။ ဢလူဝ်းလူဝ်း ၶႅမ်ႉတႄႉတႄႉၼေႃႈ။ ဢလူဝ်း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  ၼႆႉ ဢၢၼ်ႇထႅင်ႈၵမ်း။ 096-911-68999၊ 096-911-68999၊ 096-911-68999 ၼေႃႈ။ သႃႇထု။ ဢလူဝ်း ၶႅမ်ႉတႄႉ ၶႅမ်ႉတႄႉတႄႉ ၵမ်းလဵဝ်ၼၼ်ႉလႄႈ။ ၵႃႈယႂ်ႇ ၸိူင်ႉၼႆၼႆႉ ၵႃႈယႂ်ႇတႄႉတႄႉ။ လုင်းသြႃႇပဵၼ်ၵူၼ်းၶၢႆမၢႆၸၢၵ်ႈလၢတ်ႈဢႃႈ၊ ၵွပ်ႈပိူဝ်ႈဝႃႈ ပေႃးႁၼ်တူဝ်ၼပ်ႉ ဢၼ်လႂ်ၵႃႈ ဢၼ်လႂ်ဢမ်ႇမီးၵႃႈၼႆ ႁူႉၵမ်းလဵဝ်။ ၶၢႆၵူႈဝၼ်းဢႃႈ၊ 1 ဝၼ်းၼႆႉ သူင်ႇပႆသၼီးၼႆႉ ႁႃႈၵေႃႉ ႁူၵ်းၵေႃႉ သူင်ႇၵူႈဝၼ်းၶႃႈ။ သူင်ႇပႆသၼီး။ ပိူၼ်ႈယူႇရယွင်း ယူႇၶျူၼ်းပူႇရီႇ ယူႇႁၢတ်ႇယႂ်ႇ ယူႇၵၼ်ႇၸၼပူႇရီႇ ယူႇပထုမ်ထႃႇၼီႇ ယူႇၽတ်ႉထယႃး ပိူၼ်ႈသိုဝ်ႉတီႈပေႃႈသြႃႇၼႆႉ။ ပေႃးဝႃႈ ၵူၼ်းတၢင်းတႂ်ႈၼႆႉ ၶဝ် ပိူၼ်ႈဢမ်ႇပၼ်ဢွၵ်ႇႁိူၼ်းဢႃႈ တူဝ်လဵဝ်၊ ၵႂႃႇတၢင်းလႂ်ဢမ်ႇလႆႈဢႃႈ၊ ၵႂႃႇတၢင်းၼွၵ်ႈ ပိူၼ်ႈဢမ်ႇၶႂ်ႈပၼ်ၵႂႃႇ။ ဢီသင်ၵေႃႈ ပိူၼ်ႈပဵၼ်ဝတ်းၼႃႇဝႃႈ ပိူၼ်ႈဢမ်ႇပၼ်ၵႂႃႇလႂ်။ ပိူၼ်ႈဢမ်ႇပၼ်ဢွၵ်ႇႁိူၼ်း ဢမ်ႇပၼ်ဢွၵ်ႇဝၢၼ်ႈဢႃႈ၊ ၶဝ်ၵေႃႈၵႃႈလႆႈသိုဝ်ႉတီႈပေႃႈသြႃႇ။ ပေႃႈသြႃႇၵေႃႈ ၶၢႆၼိုင်ႈဢၼ် 1,500 ၵေႃႈၶၢႆ 2,000 ၵေႃႈၶၢႆ၊ ယဝ်ႉၵေႃႈ သူင်ႇပႆသၼီးပၼ်ၶဝ်၊ သူင်ႇၵူႈဝၼ်းဢႃႈ၊ ဝၼ်းႁႃႈၵေႃႉ ႁူၵ်းၵေႃႉၼႆႉ ၼႃႇ။ ပေႃႈသြႃႇၶၢႆမၢႆၽူင်း။ ပေႃးႁၼ်ၸိူင်ႉမိူဝ်ႈၵႆႈၼႆႉ ဢလူဝ်း ၶႅမ်ႉၼႃႇၼႆႉ၊ ၵႃႈၵေႃႈၵႃႈယႂ်ႇၼႃႇၼႆႉ ၸိူင်ႉၼႆၼႆႉ ၼႃႇ ၵႃႈယႂ်ႇၼႃႇ။ ႁႂ်ႈလူင်းထၢႆႉ ၵဝ်ႈသၢမ်တူဝ်ၼႆႉ သူၸဝ်ႈၶဝ်ႈၵႂႃႇတူၺ်း ၼႂ်းပေႃႇရိသတ်းၼႆႉ တႅမ်ႈတူၺ်း ၵဝ်ႈသၢမ်တူဝ် လူင်းထၢႆႉၼႆႉၼႆႉ ၵႃႈယႂ်ႇၼႃႇ ၼႃႇ ၵႃႈယႂ်ႇၼႃႇ ပဵၼ်လၢႆမိုၼ်ႇၼေႃႈ ငိုၼ်းထႆးၼႆႉ။ ဢမ်ႇပႆႇဝႃႈ 168 ဢႃႈ တႅမ်ႈၵဝ်ႈသၢမ်တူဝ် သၢမ်တူဝ်ၼႆႉ တႅမ်ႈ 999 လူင်းထၢႆႉၼႆႉၼႃႇ တႅမ်ႈၶဝ်ႈၵႂႃႇတူၺ်း ၼႂ်းသုၼ် တီႈပိူၼ်ႈၶၢႆဝိူဝ်းၼႆႉ ၵႃႈထူၼ်ႈဢႃႈၼႃႇ။ 062-949-2551 ၼႆႉလီဢႃႈ။ 2551 ပဵၼ်တူဝ်ၼပ်ႉ พ.ศ. ၼႆႉ ဢၼ်ၼႆႉလီၶႃႈ။ သႃႇထု သႃႇထုၶႃႈ။ 063-436-9925 ၼႃႇ။ ၶႅမ်ႉၶႃႈ ၶႅမ်ႉၶႃႈ ၸႂ်ႈလႄႈၶႃႈ။ 099-784166 ဢၼ်ၼႆႉၵေႃႈ ၶႅမ်ႉၸႃႉ။ မိူဝ်ႈၼႆႉ ပေႃႈသြႃႇတေလၢတ်ႈ 166 မိူဝ်ႈတႄႇ မိူဝ်ႈၸဝ်ႉၼႆႉ တႅမ်ႈဝႆႉဝႃႈ ၼႃႇ မိူဝ်ႈတႄႇ ငႃးတေလၢတ်ႈ 166 လႄႈ 661 ၼႆႉ ငႃးတေလၢတ်ႈ တူဝ်ၼပ်ႉဢၼ်ၼႆႉၼႃႇ မီးၵူၼ်းယွၼ်းဝႆႉ တႄႇမိူဝ်ႈလၢႆဝၼ်းၼႃႇ ဢမ်ႇပႆႇလႆႈလၢတ်ႈ။ ႁႄႉၵေႃႈ ၵမ်းၼႆႉ ၵသႄ 697 ၸၢင်ႈမႃးႁႅင်းၼႃႇ ၵေႃႈလႄႈလၢတ်ႈ 697 တင်း 094-268-9579 ၸွင်ႇလီၶႃႈၼႆႉ လီဢေႃႈ လီၶႃႈ လီဢေႃႈၶႃႈ။ 091-226-7644 ႁႃမႂ်ႇၶႃႈ။ 061-256-39 9 ၵေႃႈ 55 ၼေႃႈ။ ၸႂ်ႈလႅဝ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ ႁႂ်ႈယူႇလီသိူဝ်းသႃႇ ၵတ်းယဵၼ်သေၵမ်းၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ ႁႂ်ႈယူႇလီၵတ်းယဵၼ်မိူၼ်ၵၼ်ၶႃႈ။ သႃႇထု သႃႇထုၶႃႈ။ ၶွပ်ႈၶုၼ်ၶႃႈ ၶွပ်ႈၸႂ်ၶႃႈ။ 099-318 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0992148156 ႁႃမႂ်ႇၶႃႈ။ 0641699829 ဢၼ်ၼႆႉၶႅမ်ႉ။ 0641699829 ဢၼ်ၼႆႉၶႅမ်ႉ။ 0641699829 ဢၼ်ၼႆႉၶႅမ်ႉ။ ဢၼ်ၼႆႉ ဢၼ်ႁဝ်းဝႃႈ ၼုမ်ႇသႂ်ႇ ၼုမ်ႇသႂ်ႇၼၼ်ႉၼႃႇ တႅင်ႈၼုမ်ႇသႂ်ႇၼၼ်ႉၼႃႇ။ ယၢမ်ႈဢၢၼ်ႇၺႃးၸိုဝ်ႈလႂ်ဝႃႈၼႃႇ။ 062944243322 ၶႅမ်ႉဢႃႈ။ သႃႇထုၶႃႈ ၶေႃႁႂ်ႈပေႃႈ သုၶၽၢပ်ႈ ရၢင်ႇၵၢႆၶႅင်ႁႅင်း ယူႇယဵၼ်ပဵၼ်သုၵ်ႈ ၶႃႈ ၶွပ်ႈၶုၼ်းၶႃႈ။ ၸရိူၼ်းၼႃႇၶႃႈ သႃႇထု သႃႇထု ၶွပ်ႈၶုၼ်းၶႃႈ မိူၼ်ၵၼ်ၶႃႈ ၶွပ်ႈၶုၼ်းၶႃႈ။ 066055 ၵႂႃႇယဝ်ႉၶႃႈ။ 098569 ၵႂႃႇယဝ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ ယွၼ်းႁႂ်ႈပေႃႈသြႃႇႁဝ်း ယူႇလီမီးငိုၼ်း ဢႃႇယုယိုၼ်းယၢဝ်းသေၵမ်းၶႃႈ။ ၶွပ်ႈၸႂ်ၶႃႈ မိူၼ်ၵၼ်ၶႃႈ။ ယွၼ်းႁႂ်ႈသူၸဝ်ႈၵေႃႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၶိုၼ်ႈယႂ်ႇႁိူဝ်ႈႁိူင်းမိူၼ်ၵၼ်ၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ 0945933642 ဢၼ်ၼႆႉလီၶႃႈ။ 0922956326 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ဢၼ်ၼႆႉလီတႄႉတႄႉၼႆႉ 0922956326 ၼေႃႈ။ 6326 ၼႆႉ ပဵၼ်မဵတ်ႉတႃႇလူင်ယဝ်ႉၼႃႇ။ ပေႃးၽႂ်မီး 6326၊ 6324၊ 6328 ၸိူဝ်းၼႆႉ ပဵၼ်မဵတ်ႉတႃႇလူင်ၼႃႇ တွင်းဝႆႉလႃႈ။ မဵတ်ႉတႃႇလူင်ၶႃႈ။ ၶၢႆႁင်းၵေႃႈ ၶၢႆလႆႈလီၼႃႇ၊ ၶၢႆၶွင်ၵႃႈၵႃႈၵေႃႈလႆႈ။ ပေႃးပဵၼ် 6324၊ 6328၊ 6326 ၼႃႇ ၸိူဝ်းၼႆႉၼႃႇ။ ၶၢႆၵႃႈၵႃႈၵေႃႈ ၶၢႆၶွင်ၵႃႈၶွင်ပႅင်းၵေႃႈလႆႈၼႃႇ။ 097162999 ၼူဝ်ႇ ၶႅမ်ႉၸႃႉ။ ဢူဝ်း ၶႅမ်ႉတႄႉ ၶဝ်ၸိူဝ်းၼႆႉ ၵၢမ်ႇလီတႄႉ ၵၢမ်ႇလီတႄႉတႄႉ ၵူၼ်းၸိူဝ်းၼႆႉၼႃႇ။ သူၸဝ်ႈၼႆႉ ပဵၼ်ၵူၼ်းၵၢမ်ႇလီ ၵျူဝ်ႇလီ လၢပ်ႈလီ ၵုသူဝ်ႇလီၼႃႇ။ 065691161 ဢလူဝ်း ၼႆႉၶႅမ်ႉၼၼ်ႉၼႃႇ။ ယွၼ်းတူၺ်း ဢဝ်လႃႈ တၼ်းႁၼ်လႃႈ တၼ်းႁၼ်လႃႈၶႃႈ။ 0950897495 ၼႃႇ။ ႁႃမႂ်ႇၶႃႈ ဢေႃႈ ႁႃမႂ်ႇၶႃႈ။ 06228212 ၵႂႃႇယဝ်ႉၶႃႈ။ ဢၼ်တၼ်းၼႃႇ။ 0875508075 ၼႃႇ ႁႃမႂ်ႇၶႃႈ။ ၸွမ်းမႃးၶႃႈၼေႃႈ။ လိူၵ်ႈဢဝ်ၶႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈၵူႈၵေႃႉၵူႈၸဝ်ႈ ၽူႈထွမ်ႇငိၼ်းၵူႈၵေႃႉၵူႈၸဝ်ႈၶႃႈ။ ယွၼ်းႁႂ်ႈၵူႈၵေႃႉလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပေႃႈသြႃႇၶူးမိူင်းလီၵေႃႈ ယွၼ်းသူးႁႂ်ႈသူၸဝ်ႈ ႁႂ်ႈသူၸဝ်ႈၶႃႈ လႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းမိူၼ်ၵၼ်ၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈၶႃႈ။